ၽႃႇထိုင်မႃး ၶမ်ႈၶိုၼ်းဝၼ်းထူၼ်ႈႁႃႈ တီႈသႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈ ႁိူင်းပိူင်းသႂ်မႃး ဝႃႈလႆႈ 2569 ဝႃႇ၊ လၵ်းၼီႈပီတႆး 2120၊ ပီၵေႃးၸႃႇသၵ်ႉၵရဵတ်ႈ 1387၊ ၶႄႇမၼ်ႇတႃႇဢုတု ၶၢဝ်းမႆႈ လိူၼ် 5 လွင်ႈမႃး ဝႃႈလႆႈယူႇ 4 ၶမ်ႈ၊ ပီၶရိတ်ႉ ဝၼ်းထီႉ 5 လိူၼ်ဢေႇပရႄႇ ပီ 2026 ၼႂ်းပၢင်သၢင်ႈတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ ပွၵ်ႈၵမ်းထူၼ်ႈသီႇ တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ဝၢၼ်ႈပူင်းလဝ်း ပိူင်မူၺ်ႇတေႃႇၵတ်ႉၵူႇ ၸႄႈဝဵင်းၸဝ်ႈတရူင်း ၸႄႈတွၼ်ႈတူၼ်ႈတီး မိူင်းတႆးပွတ်းၸၢၼ်း ၼႆႉၵေႃႈ ပဵၼ်ၶၢဝ်းယၢမ်း တီႈဢၼ်ႁဝ်းတေလႆႈသပ်းလႅင်း ၵၢၼ်ၵျၢင်ႉတိုဝ်းၵမ် ဢၼတ်ႉတဝိပတ်ႉသၼႃႇ ၼင်ႇႁိုဝ်ႁဝ်းပေႃးတေမေႃဝႆႉဝၢင်းတူဝ် ဝႆႉဝၢင်းၸႂ်ၼႆႉ တေလႆႈပဵၼ်ႁႅင်းႁဝ်းဢၼ်ၼိုင်ႈ။ ၵွပ်ႈပိူဝ်ႈဢၼ်ႁဝ်းလႆႈထွမ်ႇလႆႈယိၼ်းၼၼ်ႉၼႆႉ မၼ်းပဵၼ်သုတမယၺၢၼ်ႇ ႁွင်ႉဝႃႈပဵၼ်ပရိယတ်ႉၼၼ်ႉ။ ပေႃးလႆႈထွမ်ႇလႆႈယိၼ်းယဝ်ႉၼႆၵေႃႈ တေလႆႈၼင်ႈ ဢၼ်ႁဝ်းၼင်ႈလပ်းတႃၼႆႉ ပဵၼ်ၽႃႇဝၼႃႇမယၺၢၼ်ႇ။ ၼႆႉၵေႃႈပဵၼ်ၵၢၼ် ဢၼ်ႁဝ်းၼင်ႈ ၵျၢင်ႉတိုဝ်းၵမ် ထွမ်ႇ ပတိပတ်ႉတိ ၼင်ႈၽႃႇဝၼႃႇ ပရိယတ်ႉတိ ပတိပတ်ႉတိ ပတိဝေႇထ ပတိဝေႇထၼႆႉ ႁွတ်ႈၸွတ်ႇထိုင်ၵႂႃႇတီႈ မၵ်ႉတြႃး ၽူဝ်ႇတြႃးၼႆႉ ၵေႃႈၼၼ်ႉ ၵွပ်ႈပိူဝ်ႈႁဝ်းၵေႃႈတေလႆႈထွမ်ႇ ၵွပ်ႈပိူဝ်ႈဢီႈသင်ၵေႃႈ မၼ်းမီးတီႈႁဝ်းပွင်ႇၸႅင်ႈလႅင်းၸႂ် ၶဝ်ႈၸႂ်ၼႆႉ ၵွပ်ႈဝႃႈမၼ်းပဵၼ်မဵဝ်းတီႈဢၼ် ႁူပ်ႉလႆႈယၢပ်ႇၼႃႇ။ ယွၼ်ႉၼၼ်ၼႆလႄႈ ၶမ်ႈၶိုၼ်း ဢၼ်ႁဝ်းတေလႆႈဢွၼ်ၵၼ် သိုပ်ႇယၢင်ႈတၢင်းၶဝ်ႈသူႇၼိပ်ႉပၢၼ်ႇ ၶၢဝ်းယၢမ်း 2 ၸူဝ်ႈမူင်း 2 ၼႃႇရီႇ တင်ႈတႄႇၼႃႇရီႇ 6 မူင်း ဝၢႆးလႃႈၶမ်ႈၼၼ်ႉ ႁွတ်ႈထိုင် ၼႃႇရီႇ 8 မူင်း ႁဝ်းဝႃႈ ပိူင်တီႈၵေႇသုတ်းမၼ်းၼႆႉ ၵွပ်ႈၼၼ်လႄႈ ၼႂ်းၶၢဝ်းယၢမ်း 2 ၸူဝ်ႈမူင်း 2 ၼႃႇရီႇၼႆႉ လႆႈဝႃႈ မၼ်းပဵၼ်တိုဝ်ႉတၢင်း ၶၢဝ်းယၢမ်းဢၼ်သၢင်ႇထုၵ်ႇ မီးၵႃႈမီးၶၼ် မီးဢၼ်လႂ်တီႈမႃးတႅၵ်ႈၼိူင်းလႆႈ။ ၵွပ်ႈပိူဝ်ႈ ၼိုင်ႈပီမီးယူႇ 360 ဝၼ်းၼႆႉၼႆႉ မၼ်းပဵၼ်ၵၢၼ်တီႈဢၼ်ႁဝ်းဢမ်ႇယဝ်ႉဢိတ်းပွၵ်ႈ။ တင်ႈတႄႇဢၼ်ႁဝ်းၵႂၢမ်းမႃး တေႃႇထိုင်မိူဝ်ႈလဵဝ်ၼႆႉ တေႃႇၼႆႉတေႃႇထိုင်တၢႆၵေႃႈ ဢမ်ႇယဝ်ႉၵၢၼ်။ ၵွပ်ႈၼၼ် တီႈဢၼ်ႁဝ်းမႃးႁဵတ်းၵၢၼ်ယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ႁဵတ်းၵၢၼ်တႃႇတေဢမ်ႇမီးၵၢၼ်ထႅင်ႈ။ ဢၼ်ႁဝ်းႁဵတ်းၵၢၼ်ၼႆႉ ၵၢၼ်သင်ၵေႃႈ ႁဵတ်းၵေႃႈ မၼ်းတိုၼ်းမီးယူႇတိၵ်းတိၵ်း။ မီးၵၢၼ်ၼမ်ၵေႃႈ လႆႈႁဵတ်းၼမ်၊ မီးတီႈၼမ်ၵေႃႈ လႆႈလုမ်းလၢမ်းၼမ်၊ မီးဢၼ်လႂ်ၼမ်ၵေႃႈ မႆႈၸႂ်ၼမ်၊ မီးၼမ် တုၵ်ႉၶၼမ်၊ မီးၵႄႇ တုၵ်ႉၶၵႄႇ၊ ပေႃးဢမ်ႇမီးၵေႃႈ ဢမ်ႇမီးလွင်ႈတၢင်းတုၵ်ႉၶယဝ်ႉ။ ဢၼ်ဝႃႈဢမ်ႇမီးလႄႈ ဢမ်ႇမီးတၢင်းတုၵ်ႉၶယဝ်ႉၼၼ်ႉၼႆႉ လိူဝ်သေၵၢၼ်တြႃးၼႆႉ ဢမ်ႇမီးဢၼ်လႂ်။ ပေႃးဢမ်ႇၸႂ်ႈၵၢၼ်တြႃး ဢမ်ႇမီးၵႂၢမ်းတုၵ်ႉၶၼင်ႇၵဝ်ႇ။ ယင်းၵေႃႈ ဢမ်ႇလူဝ်ႇၸႂ်ႉငိုၼ်းၸႂ်ႉတွင်း လူဝ်ႇၸႂ်ႉ ဢမ်ႇမီးၵႂၢမ်းယၢပ်ႇၼင်ႇၵဝ်ႇ ၵၢၼ်လေႃးၵၼႆႉ။ ၸင်ႇဝႃႈ ဢၼ်မီးၵၢၼ် လူဝ်ႇမီးၵၢၼ်သင် လူဝ်ႇမီးယၢင်ႇဢီႈၸိူဝ်းႁေလွင်ႈၼႆႉ လိူဝ်သေၵၢၼ်တြႃးၼႆႉ လိူဝ်သေၼၼ်ႉၼႆႉ မီးၵၢၼ်သဵင်ႈသဵင်ႈဢႃႈ။ ၽီၵေႃႈမီးၵၢၼ် ၵူၼ်းၵေႃႈမီးၵၢၼ် သၢင်ၵေႃႈမီးၵၢၼ် လိူဝ်သေဝႃႈ ၵၢၼ်တီႈဢၼ်မၼ်းယဝ်ႉတူဝ်ႈလီငၢမ်းၵႂႃႇယဝ်ႉၼႆႉ ပိူၼ်ႈႁွင်ႉဝႃႈ ၵိတ်ႉၸ ၵိတ်ႉၸဢမ်ႇမီးယဝ်ႉ ၵၢၼ်ဢမ်ႇမီးယဝ်ႉၼႆႉ မၼ်းၵေႃႈတေယဝ်ႉ။ လိူဝ်သေၼၼ်ႉၼႆႉ ပေႃးၵၢၼ်ႁဝ်းယင်းဢမ်ႇပႆႇယဝ်ႉၼႆၵေႃႈ ယင်းတိုၵ်ႉတေလႆႈတုၵ်ႉၶယူႇၼႆႉ ပဵၼ်သင်မဵဝ်းႁိုဝ်ၵေႃႈ ဢမ်ႇပူၼ်ႉတၢင်းတုၵ်ႉၶလႆႈ။ ၵွပ်ႈၼၼ်ၼႆႉ ၽြႃးပဵၼ်ၸဝ်ႈႁဝ်း ပွင်ႉမႃးၼိုင်ႈသူႇသူႇ ဢၼ်ဝႃႈၼႆႉ တႄႉဝႃႈ ၶွင်ငၢႆႈငၢႆႈ မၼ်းတေပွင်ႉမႃးၼိုင်ႈသူႇ ၼိုင်ႈပွၵ်ႈၼိုင်ႈၵမ်းၼႆႉ ပဵၼ်ဢၼ်ယၢပ်ႇတႄႉတႄႉၼၼ်ႉၼႃႇ။ မိူၼ်ၼင်ႇ လူၵ်ႈႁူၺ်ႈၵမ်ႇၽႃႇ တီႈဢၼ်ႁဝ်းယူႇၽွင်းယၢမ်းမိူဝ်ႈလဵဝ်ၼႆႉ ၼႆႉ ၽြႃးပဵၼ်ၸဝ်ႈ ပွင်ႉမႃးယူႇသီႇသူႇ ဢဝ်တင်ႈတႄႇ ၽြႃးပဵၼ်ၸဝ်ႈ ၵၵုသၼ်ႇ ၵေႃးၼၵၼ်ႇ ၵေႃးၵတ်ႉသပ ယဝ်ႉၵေႃႈ ၽြႃးပဵၼ်ၸဝ်ႈၵေႃးတမ ပွင်ႉမႃးယဝ်ႉသီႇသူႇ။ ဢတ်ႉၵႃႇလႄႈ ႁဝ်းမႃးၶိုတ်းၵႃႈပၢၼ် ၽြႃးပဵၼ်ၸဝ်ႈၵေႃးတမ သႃႇသၼႃႇပုတ်ႉထၸဝ်ႈၼႆႉ ယင်းတိုၵ်ႉမီးဝႆႉယူႇၼႆလႄႈ လႆႈဝႃႈ ၽြႃးပဵၼ်ၸဝ်ႈ ဢဝ်ၼိပ်ႉပၢၼ်ႇၵႂႃႇသေတႃႉၼႆၵေႃႈ ဢမ်ႇထုၵ်ႇလီၸႂ်လဵၵ်ႉၼၼ်ႉၵေႃႈ ၽြႃးပဵၼ်ၸဝ်ႈဝႃႈတီႈၸဝ်ႈဢႃႇၼၼ်ႇတႃႇဝႃႈ ၵွပ်ႈပိူဝ်ႈၸဝ်ႈဢႃႇၼၼ်ႇတႃႇ ယင်းတိုၵ်ႉပဵၼ်သေႃးတႃႇပၼ်ႇယူႇၼၼ်ႉလႄႈ ပဵၼ်ဢၼ်ၶီၸႂ်မွင်ၸႂ် ၵွပ်ႈပိူဝ်ႈၽြႃးပဵၼ်ၸဝ်ႈၵေႃႈ သမ်ႉတေၶဝ်ႈသူၼ်မႁႃႇၶမ်းၵႂႃႇယဝ်ႉ လႄႈ မိူၼ်ၼင်ႇၸဝ်ႈသႃႇရိပုတ်ႉတရႃႇ ၸဝ်ႈမွၵ်ႉၵလၢၼ်ႇၶဝ်ၼႆႉ ၼၢင်းယသေႃးထရႃႇ လႄႈသင်ၼႆႉ ၼႆႉ ၼႃႉၵေႃးတမီႇၶဝ်ၸိူဝ်းၼႆႉၵေႃႈ ပိူၼ်ႈဢဝ်ၼိပ်ႉပၢၼ်ႇၵႂႃႇသဵင်ႈသဵင်ႈဢႃႈ။ ၽြႃးပဵၼ်ၸဝ်ႈၵေႃႈ သမ်ႉတေမႃးဢဝ်ၼိပ်ႉပၢၼ်ႇတၢင်းၼႂ်း လီၵိူဝ်းလီ ၼႆႉ ဢမ်ႇမီးယဝ်ႉ။ ၵွပ်ႈပိူဝ်ႈမီးလွင်ႈတၢင်းၸႂ်လဵၵ်ႉၼႃႇလႄႈ ပေႃးလႆႈႁွင်ႉလႆႈႁႆႈ ဢရိယႃႇႁႆႈၼႆႉၵေႃႈ မၼ်းငၢႆႈငၢႆႈၼေႃႈ မၼ်းၶမ်ၸႂ်ပေႃးၵႃႈႁိုဝ်ဢႃႈ။ ပေႃးပဵၼ်ပုထုၸၼ်ႇၼႃႇ သမ်ႉတေတၢၼ်ႇႁိုဝ် တွၼ်ႈၼင်ႇပဵၼ်သေႃးတႃႇပၼ်ႇၵေႃႈ ယင်းမီးလွင်ႈတၢင်းၼမ်ႉႁူၼမ်ႉတႃယူႇ ၵေႃႈပဵၼ်ဢၼ်ၼွႆႉၸႂ်ၼႆႉ ၸဝ်ႈဢႃႇၼၼ်ႇတႃႇၼႆႉ။ ၵွပ်ႈပိူဝ်ႈၼၼ် ၽြႃးပဵၼ်ၸဝ်ႈ ၸင်ႇလႆႈပျႃႇတဵၵ်းဝႆႉဝႃႈ ၵွပ်ႈပိူဝ်ႈၶႃႈတႄႉၵေႃႈ ဢမ်ႇပႆႇပဵၼ်ရႁၢၼ်းတႃႇတိူဝ်ႉ တိုၵ်ႉလႆႈတြႃးၸၼ်ႉတႅမ်ႇဝႆႉယူႇၼႆလႄႈ ၵွပ်ႈပိူဝ်ႈၼၼ် ၽြႃးပဵၼ်ၸဝ်ႈ သမ်ႉတေမႃးဢဝ်ၼိပ်ႉပၢၼ်ႇၼႆၼႆႉ ၶႃႈသမ်ႉတေပဵၼ်တီႈၵိူဝ်းလီတီႈလႂ် ၽႂ်သမ်ႉတေသင်ႇတေသွၼ်ၶႃႈပေႉလႃႇ။ ၽြႃးပဵၼ်ၸဝ်ႈၵေႃႈ ၸင်ႇလႆႈ ပႃးဝႆႉ ၼၼ်ႇတႃႇ ဝၢႆးသေၵဝ် ၶဝ်ႈသူၼ်မႁႃႇၶမ်းၵႂႃႇယဝ်ႉၼႆ မႂ်းၵေႃႈတေလႆႈ တြႃးယူႇၼင်ႇၵဝ်ႇၼႆ ၽြႃးပဵၼ်ၸဝ်ႈ ပျႃႇတဵၵ်းဝႆႉယူႇ။ ၵေႃႈယွင်ႈယေႃးပၼ်ၸဝ်ႈဢႃႇၼၼ်ႇတႃႇ လၢႆၸိူဝ်ႉလၢႆသမ်ႇလၢႆပိူင် တီႈလႆႈဢေႇတၵထႃႇဝႆႉ လႆႈပွႆႉဝႆႉလၢႆဢၼ်။ ၽြႃးပဵၼ်ၸဝ်ႈၵေႃႈယွင်ႈယေႃး ဢၼ်တီႈၶိုၼ်းမိူၼ်ၼင်ႇၸဝ်ႈဢႃႇၼၼ်ႇတႃႇၼႆႉ မီးၽြႃးပဵၼ်ၸဝ်ႈသူၼိုင်ႈၼႆႉ မီးလႆႈပႃးလဵဝ် သူလႆႈသဵင်ႈဝႃႈ ပေႃးပဵၼ်ၼၼ်မႃးၼႆႉ မၼ်းၵေႃႈၸင်ႇတေၸူမ်းၼႆလႄႈ ၸင်ႇတေယွၼ်းၶႂၢင်ႉ တေဢၢၼ်း ၽိတ်ႈပၢင်းၽြႃးပဵၼ်ၸဝ်ႈ ၵွပ်ႈပိူဝ်ႈၽြႃးပဵၼ်ၸဝ်ႈယွင်ႈယေႃးဝႆႉၼႆလႄႈ ယဝ်ႉၶႃႈ ပေႃးပဵၼ်ၼၼ်တႄႉၼႆၵေႃႈ ၶႃႈပေႉတႄႉ ႁၼ်ထိုင်ဝႃႈ ၽြႃးပဵၼ်ၸဝ်ႈႁဝ်းၼႆႉ ဢမ်ႇထုၵ်ႇလီမႃးဢဝ်ၼိပ်ႉပၢၼ်ႇၼႆႉ ၵွပ်ႈပိူဝ်ႈဝၢၼ်ႈၼႆႉမိူင်းၼႆႉၼႆႉ မၼ်းပဵၼ်ဝၢၼ်ႈလဵၵ်ႉမိူင်းလဵၵ်ႉ ပဵၼ်ဝၢၼ်ႈထိူၼ်ႇဝၢၼ်ႈပႃႇ ထုၵ်ႇလီမႃးဢဝ်ၼိပ်ႉပၢၼ်ႇတီႈၼႆႈ ထုၵ်ႇလီၵႂႃႇဢဝ်ၼိပ်ႉပၢၼ်ႇ တီႈဢၼ်ဝၢၼ်ႈၵိုၼ်းမိူင်းၵိုၼ်းၶဝ်။ ၽြႃးပဵၼ်ၸဝ်ႈၸင်ႇလႆႈဝႃႈ ယႃႇပေထၢင်ႇဝႃႈၼၼ်။ မိူဝ်ႈဢွၼ်တၢင်း မိူဝ်ႈၵူႈပွၵ်ႈပွၵ်ႈၼႆႉ ၽြႃးပဵၼ်ၸဝ်ႈႁဝ်းၼႆႉ လႆႈပဵၼ်ၶုၼ်ၸၵ်ႉၵဝတိမႃးၼႆႉ ပဵၼ်သွင်ပွၵ်ႈ တီႈဢၼ်ၽြႃးပဵၼ်ၸဝ်ႈႁဝ်း တေဢဝ်ၼိပ်ႉပၢၼ်ႇ မၼ်းယင်းတေၶိုင်ဝႃႈ တေၽိတ်ႈပၢင်းဢဝ်ၽြႃးပဵၼ်ၸဝ်ႈၼႆႉ ၵႂႃႇဢဝ်ၼိပ်ႉပၢၼ်ႇတၢင်ႇတီႈၵႂႃႇ တေၶႂ်ႈတွင်ႉပၢၼ်ႇဝႆႉၼၼ်ႉၼႃႇၼေႃႈ။ ဝၼ်းမိူဝ်ႈၼႆႉၼႆႉ ယႃႇပေဢဝ်ၼိပ်ႉပၢၼ်ႇတိူဝ်ႉၼႆႉ မိူဝ်ႈၽုၵ်ႈမိူဝ်ႈႁိုဝ်းၵေႃႈဢဝ်လႄႈၼႆႉ မၼ်းလႆႈလူး။ ၽြႃးပဵၼ်ၸဝ်ႈၼႆႉၵေႃႈလႆႈ တေဢဝ်ၼိပ်ႉပၢၼ်ႇယဝ်ႉၼႆႉ တႄႉမၼ်းမီးဢၼ်လႂ် တေမႃးႁႄႉႁပ်ႉတပ်ႉဝႆႉ မိူၼ်ၼၼ်ၼင်ႇၵဝ်ႇ။ လွင်ႈတၢင်းၸဝ်ႈဢႃႇၼၼ်ႇတႃႇ လွင်ႈတၢင်းၽြႃးပဵၼ်ၸဝ်ႈ တႃႇတေပွင်ႇၵိူတ်ႇၶိုၼ်ႈမႃး ၼိုင်ႈသူႇၼိုင်ႈပႃး ဝႃႈၼႆႉ ငၢႆႈငၢႆႈ။ ၵဝ်ၼိပ်ႉပၢၼ်ႇၵႂႃႇသေတႃႉၼႆၵေႃႈ ဢၼ်တၢင်တူဝ်ၵဝ်ၼႆႉ တေမီးယူႇပဵၼ် 84,000 ဢဝ်ထမ်းတြႃးပဵၼ်ၽူႈတၢင်တူဝ်ၵဝ်။ ႁဝ်းဝႃႈ သမ်ႉၼမ်လိူဝ်သေၽြႃးပဵၼ်ၸဝ်ႈယူႇတင်းၵွၼ်ႇဝႃႈ။ ၵွပ်ႈပိူဝ်ႈၼၼ် ပေႃးပွင်ႇၸႅင်ႈလႅင်းၸႂ် ၶေႃႈထမ်းတြႃးတင်းမူတ်းတင်းသဵင်ႈၼႆႉ ၶေႃႈလႂ်ႁူဝ်လႂ်ၵေႃႈ မၼ်းယဝ်ႉတီႈဢၼတ်ႉတ ယဝ်ႉတီႈပွႆႇဝၢင်းသဵင်ႈသဵင်ႈ။ ယင်းတေၼမ်လိူဝ်သေ မိူဝ်ႈၽြႃးပဵၼ်ၸဝ်ႈယူႇၵွၼ်ႇၼႆဝႃႈ။ ၵွပ်ႈပိူဝ်ႈၼၼ် ဢၼ်ႁဝ်းမႃးထူပ်းၺႃးၼႆႉ လႆႈဝႃႈႁဝ်းမႃးထူပ်းၺႃးၽြႃးပဵၼ်ၸဝ်ႈၼႆႉ တင်းသဵင်ႈၼႆႉ မီးယူႇ 84,000 သူႇ။ ၵွပ်ႈပိူဝ်ႈၼၼ် ႁဝ်းဢၢၼ်ႇၶေႃႈလိၵ်ႈၶေႃႈထမ်းတြႃးဢၼ်လႂ်ၼႆၵေႃႈ ပေႃးဝႃႈ မၼ်းဝႃႈလူၺ်ႈလွင်ႈတၢင်း တီႈဢၼ်မေႃပွႆႇပႃးဝၢင်း ယိုတ်းယပ်းၵပ်းဝတ်ႉမၼ်ႈဝႆႉ ဢၼ်လႂ်ဢၼ်ၼိုင်ႈ ၶေႃႈလႂ်ၶေႃႈၼိုင်ႈ ၵွပ်ႈပိူဝ်ႈမၼ်းပဵၼ်တြႃးတီႈပွႆႇဝၢင်း တြႃးဢၼတ်ႉတၼႆႉ ဢၼ်ၼၼ်ႉၼႃႇ ပွင်ႇဝႃႈႁဝ်းၵႂႃႇထွမ်ႇယိၼ်းတီႈလႂ်ၼႆၵေႃႈ ပွင်ႇဝႃႈၽြႃးၼၼ်ႉၼႃႇ မၼ်းမီးတီႈၼၼ်ႈ။ ဝႃႈၼႂ်းထမ်းတင်းမူတ်းတင်းသဵင်ႈ ဢၽိထမ်ႇမ 42,000 သုတ်ႉတၼ်ႇ 21,000 ဝိၼယ 21,000 ထမ်းတင်းမူတ်းတင်းသဵင်ႈၼႆႉ မီးယူႇ 84,000 ၼႆႉ ပဵၼ်ၽြႃးပဵၼ်ၸဝ်ႈ 84,000 သူႇ။ ၵွပ်ႈပိူဝ်ႈၼၼ်ၼႆလႄႈ ႁွတ်ႈထိုင်မႃး ၶမ်ႈၶိုၼ်းဝၼ်းထူၼ်ႈႁႃႈယဝ်ႉၼႆၵေႃႈ ႁဝ်းၵေႃႈတေႁေႃးထမ်ႇမတေႇသၼႃႇ လွင်ႈတၢင်းတီႈပုတ်ႉထၽြႃးပဵၼ်ၸဝ်ႈႁဝ်း မိူဝ်ႈဢၼ်မၼ်းၸဝ်ႈတိုၵ်ႉၵျၢင်ႉတုၵ်ႉၶၸရိယႃႇ ၼႂ်းၶၢဝ်းတၢင်းယူႇ 6 ပီယွမ် 2 လိူၼ်ၼၼ်ႉၼႆႉ မၼ်းၸဝ်ႈသမ်ႉႁဵတ်းလၢႆးလႂ် ၵျၢင်ႉလၢႆးလႂ် ၵမ်လၢႆးလႂ် ၼႆႉ ယင်းသမ်ႉ ပေႉၼၢၼ်းပေႉႁိုင် ပေႃးတၢၼ်ႇၼၼ်ႉလႄႈ ၽြႃးပဵၼ်ၸဝ်ႈၵူႈသူႇသူႇၼႆႉ ပိူၼ်ႈႁိုင်တၢၼ်ႇၼၼ်ႉဝႃႈ။ မၢင်ၵေႃႉၵေႃႈ မၢင်ၸဝ်ႈမၢင်ပႃးၵေႃႈ ၵႂႃႇၵျၢင်ႉတြႃး မွၵ်ႈ 3 ဝၼ်း 7 ဝၼ်းၵေႃႈ ပဵၼ်ၽြႃးၵႂႃႇ။ မၢင်ၸဝ်ႈမၢင်ပႃးၼႆႉၵေႃႈ 3 ဝၼ်းၵေႃႈမီး 7 ဝၼ်းၵေႃႈမီး 10 ဝၼ်းၵေႃႈမီး ၸိူင်ႉၼႆ မၼ်းၼမ် ဢၢၼ်ႇႁူဝ်ပီမၼ်း ၸိူင်ႉၼႆၵႃႈ မီးၽြႃးပဵၼ်ၸဝ်ႈႁဝ်းၼႆႉဝႃႈ ၼမ်လိူဝ်။ ၵွပ်ႈပိူဝ်ႈသင်ၼႆ ၽြႃးပဵၼ်ၸဝ်ႈၵေႃးတမႁဝ်းၼႆႉၼႆႉ ပဵၼ်ပိၺ်ႇၺႃႇထိၵၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈၼႆႉ မၼ်းမီးယူႇသၢမ်သူႇ။ သတ်ႉထႃႇထိၵၽြႃးပဵၼ်ၸဝ်ႈလႄႈ ဝီႇရိယထိၵၽြႃးပဵၼ်ၸဝ်ႈ ယဝ်ႉၵေႃႈ ပိၺ်ႇၺႃႇထိၵၽြႃးပဵၼ်ၸဝ်ႈ။ မိူၼ်ၼင်ႇ သတ်ႉထႃႇထိၵၽြႃးပဵၼ်ၸဝ်ႈ ဝီႇရိယထိၵၽြႃးပဵၼ်ၸဝ်ႈၼႆႉၼႆႉ ၶဝ်တေလႆႈသၢင်ႈထႅမ်ပႃႇရမီႇ 8 ဢသင်ႇၶႆႇပၢႆသႅၼ်ၵမ်ႇၽႃႇ 16 ဢသင်ႇၶႆႇပၢႆသႅၼ်ၵမ်ႇၽႃႇ မိူၼ်တၢင်းလင်ပူၼ်ႉမႃး မိူၼ်ၼင်ႇ ၵေႃးၼၵၼ်ႇ တၵုသၼ်ႇထ ၵေႃးၼၵမၼ ၵတ်ႉသပၼႆႉ ၽြႃးပဵၼ်ၸဝ်ႈဢၼ်သၢမ်သူႇၼၼ်ႉ ပဵၼ်ၽြႃးပဵၼ်ၸဝ်ႈတီႈပဵၼ် ဝီႇရိယထိၵလႄႈ သတ်ႉထႃႇထိၵ။ ၵူၺ်းဝႃႈ ၽြႃးပဵၼ်ၸဝ်ႈၵေႃးတမႁဝ်းၼႆႉၼႆႉ ပဵၼ်ပိၺ်ႇၺႃႇထိၵၽြႃးပဵၼ်ၸဝ်ႈၼႆႉ တေလႆႈသၢင်ႈထႅမ်ပႃႇရမီႇ 4 ဢသင်ႇၶႆႇပၢႆသႅၼ်ၵမ်ႇၽႃႇ။ ၵူၺ်းၵႃႈ မၼ်းတဵမ်လီဝႃႈ ၵွပ်ႈပိူဝ်ႈမၼ်းတဵမ်လီလႄႈ ၼႂ်းၶၢဝ်းတၢင်း 6 ပီယွမ်း 2 လိူၼ်ၼၼ်ႉၼႃႇ မၼ်းပေႃးတေတဵမ်ၼၼ်ႉၼႃႇ။ ဢၼ်ၼႆႉၵေႃႈ ပိူင်ၼိုင်ႈဝႃႈ။ ၵွပ်ႈပိူဝ်ႈၼၼ်ၼႆ ၽြႃးပဵၼ်ၸဝ်ႈႁဝ်း လႆႈဢွၵ်ႇတေႃးထၢၵ်ႈ ဢွၵ်ႇထိူၼ်ႇၼၼ်ႉၼႃႇ။ ၵွပ်ႈပိူဝ်ႈႁၼ်လွင်ႈတၢင်းၵူၼ်းထဝ်ႈၵူၼ်းပဵၼ် ယဝ်ႉၵေႃႈၵူၼ်းတၢႆ ယဝ်ႉၵေႃႈႁၼ်မုၼ်ၸဝ်ႈ ၵွပ်ႈပိူဝ်ႈႁၼ်ဢတိတ်ႈၼိမိတ်ႈ ၸိူင်ႉၼင်ႇၼၼ်ၼႆယဝ်ႉၼႆ ၸင်ႇတေမီးၵႂၢမ်းဢိမ်ႇမိူဝ်ႇ။ ၵွပ်ႈပိူဝ်ႈတူဝ်ၸဝ်ႈၵဝ်ႇၼႆႉ ဢမ်ႇပႆႇႁူႉၸၵ်းၵူၼ်းထဝ်ႈပဵၼ်ႁိုဝ် ၵူၼ်းယူႇလီ ၵူၼ်းၶႆႈၵူၼ်းၼၢဝ်ပဵၼ်ႁိုဝ်ၵေႃႈဢမ်ႇႁူႉ ၵူၼ်းတၢႆပဵၼ်ႁိုဝ်ၵေႃႈဢမ်ႇႁူႉ။ လႄႈၵွပ်ႈပိူဝ်ႈၶုၼ်ႁေႃၶမ်း ၵေႃႉဢၼ်ပဵၼ်ပေႃႈမၼ်းၸဝ်ႈ ႁွင်ႉဝႃႈၶုၼ်ႁေႃၶမ်းသီသုတ်ႉထေႃးထၼၼၼ်ႉ မၼ်းၸဝ်ႈႁဵတ်းႁၢင်ႈႁေႃဝႆႉ မီးၼၢင်းၸုမ်းယူႇ 500 ၼၢင်းၸုမ်းလူင်ၼိုင်ႈ ႁဵတ်းႁၢင်ႈႁေႃဝႆႉ။ ပေႃးၶၢဝ်းမႆႈၼႆၵေႃႈ ပေႃးၵႂႃႇယူႇၵေႃႈဢမ်ႇမႆႈ၊ ပေႃးၶၢဝ်းၵတ်းၼႆ ပေႃးၵႂႃႇယူႇၵေႃႈဢမ်ႇၵတ်း၊ ပေႃးၶၢဝ်းၽူၼ်ၼႆ ပေႃးၵႂႃႇယူႇၵေႃႈ ၽူၼ်ဢမ်ႇယမ်း ၸိူင်ႉၼႆ ႁဵတ်းႁၢင်ႈႁေႃဝႆႉ။ ၵူၺ်းဝႃႈ မီးဝၼ်းၼိုင်ႈမႃးၼႆႉ ထိုင်မိူဝ်ႈပျေႃႇမူၼ်ႈၸူမ်းသိူဝ်း လွင်ႈပျေႃႇလွင်ႈမူၼ်ႈ လွင်ႈၵႃႈ လွင်ႈႁွင်ႉၽဵင်းႁွင်ႉၵႂၢမ်း ပျေႃႇယူႇၼႂ်းဢႃႇယု ၼႂ်းႁေႃယူႇ။ တင်ႈတႄႇဢၼ်မၼ်းတႄႇၼႃႈႁေႃတေႃႇႁိူၼ်းမႃးၼႆႉၵေႃႈ ၼေႃႇလွင်းသိတ်ႉထတ်ႉထၼၼ်ႉ မီးဝၼ်းၼိုင်ႈမႃးၼႆႉ ထိုင်ၵၢင်ၶမ်ႈၶိုၼ်းဝၼ်းမႃးၼၼ်ႉၼႆႉ ၵွပ်ႈပိူဝ်ႈၶဝ်ႁိူဝ်ႉမွႆႈၼႃႇ ဢၼ်ၸႃႉပဵၼ်ၼၢင်းၸုမ်းၶဝ် ၼၢင်းၸႂ်ႉၶဝ်ၸိူဝ်းၼၼ်ႉၼႆႉ ၵွပ်ႈပိူဝ်ႈၶဝ်ၼွၼ်း မၢင်ၵေႃႉၵေႃႈၼွၼ်း ၵႃႈဝႃႈၵႃႈပဵၼ် ဢၼ်ၶူၼ်ၵေႃႈမီး ၼမ်ႉမုၵ်ႈၼမ်ႉလၢႆးလႆ မၼ်းလီလူလီတူၺ်းသေၼၼ်ႉၼႃႇ ပေႃးမၼ်းလိုမ်းႁၢင်ႈလိုမ်းတူဝ်ၼၼ်ႉ မိူၼ်တင်းတိုၵ်ႉႁဵတ်းႁၢင်ႈႁဵတ်းၽၢင်ဝႆႉတႄႉၵေႃႈ ႁၢင်ႈလီယူႇ။ ပေႃးဝၢႆးသေ မီးႁုၼ်ႇမီးႁၢင်ႈယဝ်ႉ ၼွၼ်းလပ်းလိုမ်းတူဝ်ပႅတ်ႈယဝ်ႉ မၼ်းလီဢိမ်ႇလီဝိူဝ်ႇလီၸၢၼ်ႈ လီဝိူဝ်ႇလီႁၢင်ႈ။ ၵွပ်ႈပိူဝ်ႈၼၼ်ၼႆႉ ၼေႃႇလွင်းၸဝ်ႈႁဝ်းၵေႃႈ ႁၼ်ထိုင်ၸိူင်ႉၼၼ်ၼႆႉ ပေႃးမိူၼ်ၼင်ႇငႃးလၢႆးလိပ်း ဢေႃႈ တီႈတႄႉၼႆႉ မၼ်းပဵၼ်တီႈလီလူလီတူၺ်းတီႈလႂ်လူးၼႆႉ ပဵၼ်ၶွင်ဢေႇသဵတ်ႇ ၶွင်ဢၼ်လီလူလီတူၺ်းၼႆႉ မၼ်းၸင်ႇလႆႈၶုၵ်းၸႂ်လႆႈလႄႈ ၶႂ်ႈၵႂႃႇဢႅဝ်ႇတူၺ်းဝၢၼ်ႈမိူင်းဝႃႈ။ ၵွပ်ႈပိူဝ်ႈယူႇၼႂ်းႁေႃတႄႉ မုင်ႈမွင်းၵႂႃႇတၢင်းဝၢၼ်ႈမိူင်းတႄႉ ႁၼ်ယူႇ ၵူၺ်းၵႃႈ ဢမ်ႇပႆႇယၢမ်ႈၵႂႃႇလႄႇပွၵ်ႈၼၼ်ႉ။ ၵွပ်ႈပိူဝ်ႈၼၼ်လႄႈ မီးၸႂ်ၶႂ်ႈၵႂႃႇဢွၵ်ႇလႄႇတူၺ်းၼႂ်းဝၢၼ်ႈမိူင်း။ ၵွပ်ႈပိူဝ်ႈသင်လႄႈ ႁဵတ်းၸိူင်ႉၼၼ်ၼႆ ၵွပ်ႈပိူဝ်ႈ မိူဝ်ႈဢၼ်မၼ်းမႃးတႄႇပတိသၼ်ႇထေႇၼၼ်ႉ ဢၼ်ႁွင်ႉဝႃႈ တိဝိရယသေႇၼၼ်ႉၵေႃႈ ပဵၼ်သြႃႇသုမႃးၶွင်ၶုၼ်ႁေႃၶမ်းသီသုတ်ႉထေႃးထၼ ၶဝ်သမ်ႉပဵၼ်ၶိူဝ်းပီႈၼွင်ႉၵၼ်ၵေႃႈဝႃႈ ပဵၼ်သြႃႇသုမႃးၼႆၵေႃႈဝႃႈ ၵွပ်ႈပိူဝ်ႈမၼ်းလႆႈဢၽိၺ်ႇၺႃႇသမႃႇပတ်ႉ ၵွပ်ႈပိူဝ်ႈၼၼ်လႄႈ မၼ်းႁူႉလွင်ႈဢၼႃႇၵၢတ်ႈ တၢင်းၼႃႈတေပဵၼ်ႁိုဝ် တၢင်းလင်ပဵၼ်ႁိုဝ် ႁိုဝ်မႃးၼႆၵေႃႈႁူႉ။ ၽြႃးပဵၼ်ၸဝ်ႈႁဝ်းမႃးပွင်ႉယဝ်ႉၼႆၵေႃႈ မၼ်းၵေႃႈႁူႉ။ ထိုင်တီႈလုၵ်ႉဢဝ်တီႈလွႆႁိမဝုၼ်ႇတႃႇလႄႈ ဢဝ်ဢၽိၺ်ႇၺႃႇၸဝ်ႈၵဝ်ႇဝိၼ်မႃး မႃးထိုင်တီႈႁၢင်ႈႁေႃ မႃးတူၺ်းသိတ်ႉထတ်ႉထ ဢၼ်ၵိူတ်ႇဢွၵ်ႇမႃးဝၼ်းၼၼ်ႉ မိူဝ်ႈလိူၼ် 6 မူၼ်းၼၼ်ႉ။ ၵွပ်ႈၼၼ် ပေႃးမႃးတူၺ်းယဝ်ႉၼႆ မၼ်းၸင်ႇတေ ၵေႃႉဢၼ်ပဵၼ်ပေႃႈၼၼ်ႉ မၼ်းၸင်ႇတေဢဝ်လုၵ်ႈမၼ်းၼၼ်ႉ ယိုၼ်ႈပၼ် ၶိုဝ်းၼူပ်ႉၼွမ်းဝႆႈ ၵေႃႉပဵၼ်သြႃႇ ႁွင်ႉဝႃႈ တိဝိရယသေႇၼၼ်ႉ။ ၼေႃႇလွင်းၸဝ်ႈႁဝ်းၼႆႉ မၼ်းဝႆႈ ဢဝ်ၽႃႇတိၼ်မၼ်းယဵပ်ႇႁူဝ်ဝႆႉၵေႃႈ မၼ်းၵေႃႈၶူဝ် ပေႃးၶူဝ်ယဝ်ႉၵေႃႈ သမ်ႉႁႆႈ တိဝိရယသေႇ။ မၼ်းၶူဝ်ၼႆႉ ယွၼ်ႉပိူဝ်ႈသင်ၼႆ ၵွပ်ႈပိူဝ်ႈမၼ်းႁၼ်ဝႃႈ လုၵ်ႈဢွၼ်ႇၵေႃႉၼႆႉၼႆႉ ဝၼ်းၼႃႈမႃးၼႆႉ ပေႃးထိုင်မိူဝ်ႈဢႃႇယု 29 မၼ်းတေဢွၵ်ႇထိူၼ်ႇဢွၵ်ႇပႃႇ ပေႃးထိုင်ဢႃႇသၢၵ်ႈ 35 မႃးၼႆႉ တေလႆႈပဵၼ်ပုတ်ႉထၸဝ်ႈ။ ၵွပ်ႈပိူဝ်ႈမၼ်းႁၼ်ထိုင်ၸိူင်ႉၼၼ်ၼႆႉ ၵွပ်ႈပိူဝ်ႈမၼ်းႁၼ်ထိုင်ၸိူင်ႉၼၼ်လႄႈ မၼ်းၸူမ်းၼႃႇ မၼ်းလႆႈယုမ်ႉၶူဝ်ၼၼ်ႉ။ ၵမ်းၼႆႉ ထၢင်ႇၵမ်းမႃး သမ်ႉႁွင်ႉသဵင်တႅၵ်ႇႁႆႈဢွၵ်ႇမႃး။ မီးဝႆႉသွင်ဢၼ် ၵမ်းပေႃးယဝ်ႉၶူဝ် ၶူဝ်ယဝ်ႉၵေႃႈ သမ်ႉႁႆႈ။ ၵမ်းၼႆႉ ၶုၼ်ႁေႃၶမ်း ၸင်ႇတေထၢမ်ဝႃႈ ႁဵတ်းသင်လႃႇ သြႃႇႁဝ်း မိူဝ်ႈၸဝ်ႉ ၸဝ်ႈႁဝ်းၶူဝ် မိူဝ်ႈလဵဝ်သမ်ႉႁႆႈ မၼ်းပဵၼ်ၼိမိၵ်ႈသင် လုၵ်ႈဢွၼ်ႇၵေႃႉၼႆႉၼႆႉ မၼ်းဢမ်ႇလီၶႃႈ မၼ်းဢမ်ႇၸႂ်ႈ တၵႃႇၶုၼ်။ လုၵ်ႈတၵႃႇၶုၼ်ၼႆႉၼႆႉ မၼ်းတေလႆႈပဵၼ်ပုတ်ႉထ တေလႆႈပဵၼ်ၽြႃးမၢၼ်ႇမၢၼ်ႇ ၵွပ်ႈပိူဝ်ႈမၼ်းတမ်ႇၼၢႆးဝႆႉ မၼ်းတွၵ်ႇဝႆႉၸိူင်ႉၼၼ်ၼႆႉ မၼ်းႁၼ်ဝႆႉတၢင်းၼႃႈ။ ဝၢႆးသေၼၼ်ႉမႃးၼႆႉၵေႃႈ ထိုင်တီႈၶတ်းဢဝ်ပုင်ႇၼႃးၶဝ် တင်းမူတ်းတင်းသဵင်ႈၼၼ်ႉ ဢဝ်ဢၼ်ၵတ်ႉၵတ်ႉၶႅၼ်ႇၶႅၼ်ႇ ဢဝ်ၸဵတ်းၵေႃႉ ဢဝ်မႃးတၢၵ်ႈတူၺ်း တေလႆႈပဵၼ်ႁိုဝ် တၢင်းၼႃႈမႃးၼႆႉ ၵႃႈၼႂ်းပုင်ႇၼႃး ၶဝ်ႁူၵ်းၵေႃႉၼၼ်ႉ ယုၵ်ႉမိုဝ်းသွင်ၼိဝ်ႉ။ ပေႃးဝႃႈပဵၼ်ၵူၼ်းႁိူၼ်းၼႆႉ တေလႆႈပဵၼ်ၶုၼ်ၸၵ်ႉၵဝတ်ႉတိ ရႃႇၸႃႇ ဢုပ်ႉတင်းသီႇၵုၼ်။ သင်ဝႃႈဝူတ်ႈၶဝ်ႈထိူၼ်ႇၶဝ်ႈပႃႇၼႆႉ ယူႇၼႂ်းၽႃႈလိူင်သင်ႇၵၢၼ်းၼႆႉ တေလႆႈပဵၼ်ပုတ်ႉထ ယုၵ်ႉမိုဝ်းဝႆႉသွင်ၼိဝ်ႉ။ မီးၸဝ်ႈၵေႃးရၺ်ႇၺၼၼ်ႉၼႃႇ ၵေႃးရၺ်ႇၺပုင်ႇၼႃးၼၼ်ႉ ယုၵ်ႉမိုဝ်းလဵဝ်ၼႆႉ တေလႆႈပဵၼ်ပုတ်ႉထမၢၼ်ႇမၢၼ်ႇ ယုၵ်ႉမိုဝ်းလဵဝ်။ ၵွပ်ႈပိူဝ်ႈၼၼ်ၼႆလႄႈ ဢၼ်မၼ်းတေႁၼ်ၼႆႉ မၼ်းတေလႆႈႁၼ်သင်လႄႈ မၼ်းၸင်ႇတေၵိူတ်ႇသင်ႇဝေႇၵတြႃးလႃႇ။ မၼ်းမီးဢၵျွင်းမၼ်းလူး မၼ်းၸင်ႇတေမီးဢၵျူဝ်းမၼ်း။ ၵွပ်ႈပိူဝ်ႈမီးႁဵတ်ႇ မၼ်းတေလႆႈႁၼ်သင်လႃႇ။ ၵွပ်ႈပိူဝ်ႈႁၼ်ၵူၼ်းထဝ်ႈ ၵွပ်ႈပိူဝ်ႈႁၼ်ၵူၼ်းပဵၼ် ၵွပ်ႈပိူဝ်ႈႁၼ်ၵူၼ်းတၢႆ ၵွပ်ႈပိူဝ်ႈႁၼ်မုၼ်ၸဝ်ႈ ပေႃးမၼ်းႁၼ်ဢၼ်ၼႆႉယဝ်ႉဢႃႈ မၼ်းတေဢိမ်ႇလီၵႂႃႇ ဢိမ်ႇၶႂ်ႈယူႇဢႃႈဝႃႈ။ ၵွပ်ႈပိူဝ်ႈၼၼ် ၼႂ်းဝၢင်းႁေႃၼႆႉ ၵူၼ်းထဝ်ႈၵူၼ်းသင် ဢၼ်တီႈၶူၼ်ႁူဝ်ၶဝ် လူဝ်ႇၼႅတ်ႈယွမ်ႉ ႁႂ်ႈမၼ်းလမ်ဢဝ်သေသေ ႁႂ်ႈမၼ်းႁွၵ်ႇ။ ၵူၼ်းဢၼ်ထဝ်ႈပူၼ်ႉတီႈပူၼ်ႉလိူဝ်ပူၼ်ႉတၢင်း ပၼ်ယူႇႁိမ်းႁွမ်းၼၼ်ႉ ၵေႃႈယူႇတၢင်ႇတီႈတၢင်ႇဝၢၼ်ႈတၢင်ႇမိူင်းၸိူဝ်းၼႆႉ ႁႂ်ႈလႆႈထူပ်းလႆႈၺႃး။ ၼႂ်းဝၢင်းၼႂ်းႁေႃၵေႃႈ မိူၼ်ၼၼ်ၼႃႇ။ ၵူၼ်းပဵၼ်ၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ၊ ၵူၼ်းတၢႆၼၼ်ႉၵေႃႈ ၶႅၼ်းႁူႉလႃးလႃးၼၼ်ႉၼႃႇ ၶဝ်တိုၼ်းဢမ်ႇႁႂ်ႈမီးဝႃႈ။ ၵွပ်ႈပိူဝ်ႈၵူဝ် သိတ်ႉထတ်ႉထၵုမၢၼ်းၼႆႉ ပေႃးႁၼ်ယဝ်ႉၼႆ မၼ်းတေၵိူတ်ႇသင်ႇဝေႇၵ ၵူဝ်မၼ်းပၢႆႈၼၼ်ႉၼႃႇၼေႃႈ။ ၵွပ်ႈပိူဝ်ႈၼၼ်ၼႆလႄႈ မုၼ်ၸဝ်ႈၸိူဝ်းၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ၊ ဢမ်ႇၸၢင်ႈမႃး ၼႂ်းဝၢင်းၼႂ်းႁေႃၼႂ်းသင်ၸိူဝ်းၼႆႉၵေႃႈ ၶဝ်ဢမ်ႇပၼ်ယူႇ။ ၵွပ်ႈပိူဝ်ႈၼၼ် တေလႆႈႁဵတ်းႁၢင်ႈႁေႃဝႆႉၼင်ႇႁိုဝ်လႄႈ မၼ်းတေဢမ်ႇတိတ်းၸပ်းၵပ်း လွင်ႈၶႂ်ႈဢွၵ်ႇဝူတ်ႈ ဢွၵ်ႇထိူၼ်ႇဢွၵ်ႇပႃႇၼၼ်ႉၼႆႉ ၶဝ်ၵေႃႈႁၢင်ႈႁႅၼ်းဝႆႉ တီႈယူႇသဝ်းသၢမ်လင်ၼၼ်ႉ။ လိူဝ်သေၼၼ်ႉ ဢၼ်ၸႃႉပဵၼ်ၸုမ်း ပီႈၸုမ်းၼွင်ႉၶဝ်ၼၼ်ႉ မီးယူႇ 500 ဢႃႈ၊ ၼၢင်းၸုမ်းၶဝ်ၸိူဝ်းၼၼ်ႉ ဢဝ်မႃးဢၢပ်ႈပၼ် ၼၢင်းၸုမ်းလူင် ၼၢင်းယသေႃးထရႃႇၸိူဝ်းၼႆႉ ၼင်ႇႁိုဝ်လႄႈ သိတ်ႉထတ်ႉထၼႆႉ မၼ်းတေပျေႃႇယူႇၼႂ်းဢႃႇယုင်ႇၵမ်ႇမၵုင်ႇ၊ မၼ်းတေဢမ်ႇၶႂ်ႈဢွၵ်ႇထိူၼ်ႇဢွၵ်ႇပႃႇ ဢမ်ႇၶႂ်ႈဢွၵ်ႇပၢႆႈဝၢၼ်ႈပၢႆႈမိူင်းၼႆႉ ၶဝ်ၵေႃႈၶိုင်ပွင်ၵၢၼ်ၵူႈမဵဝ်း။ ၵေႃႈလႄႈ ပေႃးထိုင်မႃးဝၼ်းတီႈဢၼ်ဝႃႈမႃးယဝ်ႉၼႆၵေႃႈ ထိုင်တီႈၵႂႃႇယွၼ်းၶႂၢင်ႉၵေႃႉပဵၼ်ပေႃႈ။ ဢေႃႈ မိူဝ်ႈလဵဝ်ၶႃႈလုၵ်ႈၼႆႉ ၶႂ်ႈဢႅဝ်ႇဝၢၼ်ႈဢႅဝ်ႇမိူင်းဢေႃႈ၊ ၶႂ်ႈဢႅဝ်ႇတူၺ်း ၼႂ်းမိူင်းၵပိလဝတ်ႉၼၼ်ႉ။ ၵွပ်ႈပိူဝ်ႈၼၼ်ၼႆႉ မၼ်းၵေႃႈဢမ်ႇၵိုင်ႉၵၢင်ႉပၼ်ၶႂၢင်ႉတိူဝ်ႉ ထိုင်တီႈၵႂႃႇ ၵႂႃႇၵူၼ်းဝၢၼ်ႈၵူၼ်းၶူင်ႇ ယႃႇပေႁႂ်ႈမၼ်းမီးၵူၼ်းထဝ်ႈ ယႃႇပေႁႂ်ႈမၼ်းမီးၵူၼ်းပဵၼ် ယႃႇပေႁႂ်ႈမၼ်းမီးၵူၼ်းတၢႆ မုၼ်ၸဝ်ႈၸိူဝ်းၼႆႉ ယႃႇပေႁႂ်ႈယူႇၼႂ်းဝၢၼ်ႈၼႂ်းမိူင်းၼႆႉ ဢၼ်ၼႃႇ သင်ႇလူင်းၵႂႃႇယဝ်ႉၵေႃႈ ဢမ်ႇပၼ်မီးဢႃႈ။ မိူၼ်ၼင်ႇ ၵူၼ်းလူင်ပိူၼ်ႈတေဢႅဝ်ႇဝၢၼ်ႈဢႅဝ်ႇမိူင်းၼၼ်ႉၼႃႇၼေႃႈ လႆႈပတ်းလႆႈၽဵဝ်ႈ ပိူၼ်ႈသင်ႇၸီႉမႃးၸိုဝ်ႈၵေႃႈ လႆႈႁဵတ်းၼၼ်ႉ မိူၼ်ၼၼ်ၼႃႇ။ ၵေႃႈလႄႈ ပေႃးပဵၼ်ၼၼ်မႃးယဝ်ႉ ၸင်ႇတေႁွင်ႉဢဝ်သၼ်ႇၼႃႉ ဢၼ်ၵေႃႉပဵၼ်ၵူၼ်းႁေႃႈလေႃႉ မႃႉ ပၼ်ၼေႃႇလွင်းႁဝ်းၼၼ်ႉ ၸင်ႇတေဢွၼ်ၵၼ်ၵႂႃႇလႄႇ ၼႂ်းဝၢၼ်ႈၼႂ်းမိူင်း။ ၵေႃႈလႄႈ ပေႃးၵႂႃႇဢွၼ်လႄႇ ၼႂ်းဝၢၼ်ႈၼႂ်းမိူင်းယဝ်ႉ ၵွပ်ႈပိူဝ်ႈမၼ်းဢမ်ႇမီးၼႃႇ ၽီၶဝ်မႃးၽၢၼ်သၢင်ႈ ႁဵတ်းပဵၼ်မိူၼ်ၼင်ႇၵူၼ်းထဝ်ႈ လင်ငေႃးဝႆႉၼႆသင် မိူၼ်ၼင်ႇၵူၼ်းထဝ်ႈ ဢႃႇယု 60 70 80 ၼၼ်ႉၼႃႇၼေႃႈ။ တိုၼ်းၵႂႃႇၵေႃႈ တိုၼ်းၶၢင်းၼၼ်ႉၼႃႇ။ မီးသင်ၵေႃႈဢမ်ႇမိူၼ်ၵဝ်ႇ ႁူၵေႃႈၼူၵ်ႇ တႃၵေႃႈမူဝ်း ၶဵဝ်ႈၵေႃႈဝၢင်ႈ လုၵ်ႉယၢပ်ႇ ၼင်ႈယၢပ်ႇ ပႆယၢပ်ႇ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်း ၸိူဝ်းၼႆႉ။ ပေႃးဝႃႈမၼ်းၵႂႃႇႁၼ်သႂ်ႇယဝ်ႉၼႆ ၼႆႉပိူၼ်ႈႁွင်ႉဝႃႈသင်ဢေႃႈ ၵူၼ်းမဵဝ်းၼႆႉ ႁွင်ႉဝႃႈၵူၼ်းထဝ်ႈၶႃႈဢေႃႈ။ ၵူၼ်းထဝ်ႈဢႃႈၼႆႉ ၵူၼ်းၵႄႇၵူၼ်းထဝ်ႈၼႆႉ ပဵၼ်မဵဝ်းၼႆႉဢႃႈ။ ၶဝ်ၵေႃႈတေလႆႈပဵၼ်ၸိူင်ႉၼႆယူႇႁႃႉၼႆၼႆႉ လႆႈပဵၼ်ဢေႃႈ ၶႃႈပေႉၵေႃႈဢမ်ႇလွတ်ႈ ၸဝ်ႈႁဝ်းၵေႃႈဢမ်ႇလွတ်ႈၼင်ႇၵဝ်ႇ တိုၼ်းတေလႆႈထဝ်ႈဢႃႈၼႆ။ ပေႃးပဵၼ်ၼၼ်ၵေႃႈ ႁဝ်းပွၵ်ႈမိူဝ်းၶိုၼ်းဢႃႈ ၼႂ်းဝၼ်းမိူဝ်ႈၼႆႉလႄႈ မင်ႇၵလႃႇႁဵတ်း ၶႂ်ႈသိုပ်ႇၵႂႃႇထႅင်ႈယဝ်ႉဢႃႈ။ ပေႃးပွၵ်ႈမႃးႁေႃမႃးဝူၼ်ႉ ၶုၵ်းၸႂ်လႆႈတူၺ်း ထဝ်ႈၼႆႉမၼ်းလုၵ်ႉတီႈလႂ်မႃးၼႆႉ မၼ်းလုၵ်ႉတီႈဢၵျွင်းမၼ်းၼႆႉ လုၵ်ႉတီႈၵိူတ်ႇ ၵွပ်ႈပိူဝ်ႈမီးလွင်ႈတၢင်း ၸႃႇတိပဵၼ်ဢၵျွင်းလႄႈ ၸရႃႇၼႆႉပဵၼ်ဢၵျူဝ်း ပဵၼ်ႁဵတ်ႇ ပဵၼ်ၽွၼ်း။ ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းၼၼ်ႉ ပဵၼ်ၸႃႇတိၵိူတ်ႇ၊ ၽွၼ်းဢၵျူဝ်းမၼ်းၼၼ်ႉ ပဵၼ်ၸရႃႇထဝ်ႈၵႄႇမႃးၼႆႉ ၵွပ်ႈပိူဝ်ႈမီးၵိူတ်ႇၼႆႉ ၸင်ႇလႆႈမီးထဝ်ႈ ဝူၼ်ႉၸိူင်ႉၼၼ်။ ၵေႃႈလႄႈ ပေႃးထၢင်ႇဝၼ်းၼိုင်ႈမႃး သမ်ႉၵႂႃႇလႄႇထႅင်ႈ ၽီၶဝ်မႃးၽၢၼ်ႇႁဵတ်းထႅင်ႈ ၽၢၼ်ႇႁဵတ်းၵူၼ်းပဵၼ် ယူႇဢမ်ႇလီ တၢႆဢမ်ႇတၢႆ ၼွၼ်းငၢႆၵိၼ်ၼမ်ႉ မိူၼ်ၼင်ႇႁဝ်းႁၼ်ၵူၼ်းပဵၼ်ယေႃးၵႃႇ တင်းၸဵပ်းတင်းမႆႈ သဵင်ႁွင်ႉသဵင်ႁႆႈ သဵင်ဢူၼ်သဵင်မေႃး ၸဵပ်းၼႃႇ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်း ၶၢၼ်ဢူၵ်းၶၢၼ်ၸႂ်ၼႃႇ ၵမ်းတွင်ႉၸဵပ်းဝႃႈ ၵမ်းႁူဝ်ၸဵပ်းဝႃႈ ၵမ်းဢႅဝ်ၸဵပ်းဝႃႈ ပဵၼ်ယေႃးၵႃႇ ၸဵပ်းၵႂႃႇတင်းၼိူဝ်တင်းတူဝ် ဢမ်ႇယိူၼ်ႉၶၢမ်ႇလႆႈ ပဵၼ်သဵင်ႁွင်ႉသဵင်ႁႆႈ သဵင်ၵွင်ႈသဵင်ၶၢင်းၼႆႉ ဢၼ်ၼႆႉပဵၼ်ၵူၼ်းမဵဝ်းႁိုဝ်ၼႆ ၼႆႉပဵၼ်ၵူၼ်းပဵၼ်ၶႃႈဢေႃႈ ၵူၼ်းပဵၼ်ယေႃးၵႃႇၶႃႈဢေႃႈ ၵူၼ်းယူႇလီၶႃႈ။ ၵဝ်ၵေႃႈတေလႆႈပဵၼ်ယူႇႁႃႉ လႆႈပဵၼ်ယူႇ။ ၶႃႈၵေႃႈဢမ်ႇလွတ်ႈ ၸဝ်ႈႁဝ်းၵေႃႈဢမ်ႇလွတ်ႈလႆႈၶႃႈၼႆ။ ႁူႉဝႃႈထဝ်ႈၵေႃႈ မၼ်းတိုၼ်းတေပဵၼ်ဢႃႉ ယေႃးၵႃႇ တၢင်းၸဵပ်းတၢင်းမႆႈ ဝႃႈၼႆ ဢမ်ႇမီးၽႂ်လွတ်ႈလႆႈၶႃႈ ၸဝ်ႈႁဝ်းၼႆႉ ၸဝ်ႈၸၢႆးႁဝ်းၼႆႉ။ ပေႃးပဵၼ်ၼၼ် မၼ်းၸင်ႇတေပွၵ်ႈၶိုၼ်းမႃးဝူၼ်ႉ ၵွပ်ႈပိူဝ်ႈဢၵျွင်းၵိူတ်ႇယဝ်ႉၼႆ ဢၵျူဝ်းၸင်ႇတေထဝ်ႈ၊ ၵွပ်ႈပိူဝ်ႈဢၵျွင်းထဝ်ႈယဝ်ႉၼႆ ဢၵျူဝ်းၸင်ႇတေပဵၼ်လူးၼႆ။ ၵမ်းၼႆႉ ပေႃးထၢင်ႇဝၼ်းၼိုင်ႈမႃးၼႆၵေႃႈ သမ်ႉၶိုၼ်းသိုပ်ႇဢွၵ်ႇၵႂႃႇ သမ်ႉၵႂႃႇႁၼ်ၵူၼ်းတၢႆဢႃႉ ၵမ်းၼႆႉ ၽီၶဝ်မႃးၽၢၼ်ႇၼင်ႇၵဝ်ႇ ႁၼ်ၵူၼ်းတၢႆ ဢၼ်ၸႂ်ႉယူႇမူႇပီႈၸုမ်းၼွင်ႉ ပဵၼ်သဵင်ၼမ်ႉႁူၼမ်ႉတႃ ႁွင်ႉႁွင်ႉႁႆႈႁႆႈ ဢမ်ႇၶႂ်ႈၽၢတ်ႇၵေႃႈ တေလႆႈၽၢတ်ႇၼၼ်ႉၼႃႇၼေႃႈ။ မၼ်းလီလူလီတူၺ်း တေလႆႈပဵၼ်ၼမ်ႉႁူ ပဵၼ်ၼမ်ႉၼွင် ၶီႈမုၵ်ႈၼမ်ႉလၢႆး ၸိူဝ်းၼႆႉ လႆဢွၵ်ႇမႃး၊ ၼမ်ႉလိူတ်ႈ ၼမ်ႉယၢင် ၼမ်ႉပိူဝ်ႉ ၼမ်ႉၼွင် ၸိူဝ်းၼႆႉ လႆဢွၵ်ႇမႃးယိင်ႈယင်ႈ ၸွမ်းႁူၸွမ်းတႃ ၸွမ်းႁူး ၵူႈၸိူဝ်ႉၵူႈလွင်ႈ ပဵၼ်ဢၼ်တူႇဢၼ်ၼဝ်ႈ ဢၼ်ဢဵတ်ႇသဵတ်ႇ။ ဢၼ်ၼႆႉ ပိူၼ်ႈႁွင်ႉၵူၼ်းမဵဝ်းယၢင်ႇဢေႈ ပေႉဢမ်ႇလီတူၺ်း ပေႉလီႁၢင်ႈလီဝူၺ်ႇ ပေႉဢမ်ႇလီလူလီငၢမ်းသေဢိတ်းဢေႈ ပိူၼ်ႈႁွင်ႉၵူၼ်းမဵဝ်းႁိုဝ်ၼႆ ၵူၼ်းတၢႆၶႃႈဢေႃႈ။ ၵဝ်ၵေႃႈတေလႆႈတၢႆဢေႃႈႁႃႉ လႆႈတၢႆၶႃႈဢေႃႈ ၶႃႈၵေႃႈဢမ်ႇလွတ်ႈလႆႈၼင်ႇၵဝ်ႇ။ ၵူၼ်းႁဝ်းၵိူတ်ႇမႃးၵေႃႈထဝ်ႈ ထဝ်ႈၵေႃႈတိုၼ်းပဵၼ် ပဵၼ်ၵေႃႈတိုၼ်းတၢႆၶႃႈၼႆ ဢမ်ႇပူၼ်ႉလႆႈၶႃႈ တၢင်းတၢႆဝႃႈၼႆ။ ပေႃးပဵၼ်ၼၼ်ၵေႃႈ ပွၵ်ႈၶိုၼ်းဢဝ် ၵေႃႈဝူၼ်ႉယူႇ။ ၵွပ်ႈပိူဝ်ႈဢၵျွင်းၵိူတ်ႇ ဢၵျူဝ်းၸင်ႇတေထဝ်ႈ၊ ၵွပ်ႈပိူဝ်ႈဢၵျွင်းထဝ်ႈ ဢၵျူဝ်းၸင်ႇတေပဵၼ်၊ ၵွပ်ႈပိူဝ်ႈဢၵျွင်းပဵၼ်ၼႆ ဢၵျူဝ်းၸင်ႇတေတၢႆ။ ၸႂ်ဢမ်ႇလီသေဢိတ်းဢႃႉ တေလႆႈႁဵတ်းႁိုဝ်ၼေႃႈ၊ တေလႆႈဢွၵ်ႇပူၼ်ႉလွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ်ၼႆႉ တၢင်းတၢႆၼႆႉ။ ၵေႃႈၼႆ ပေႃးထၢင်ႇဝၼ်းၼိုင်ႈမႃးၼႆ ၽီၶဝ်ၸင်ႇလႆႈမႃးၽၢၼ်ႇ ႁဵတ်းမိူၼ်ၼင်ႇၸဝ်ႈယသေႇ ႁဵတ်းမိူၼ်ၼင်ႇမုၼ်ၸဝ်ႈ ၼင်ႈၵတ်းၵတ်းယဵၼ်ယဵၼ် မီးၵွၵ်းတုင်းၶဝ်ႈ သပိတ်ႈဢွၼ်ႇဢၼ်ၼိုင်ႈ ယူႇတီႈငဝ်ႈမႆႉ ဢမ်ႇႁွၼ်ႉဢမ်ႇမႆႈ ဢမ်ႇတုၵ်ႉၶ တူၺ်းယူႇၵတ်းၵတ်းယဵၼ်ယဵၼ် ၵႂႃႇၵိၼ်ၶဝ်ႈသုင်းသွမ်းၼႆၵေႃႈ ဢဝ်တေႃႇတႄႉတူဝ်ၸဝ်ႈၵဝ်ႇ ပေႃးဢိမ်ႇပေႃးဝႃႈ ဢဝ်ၵွၵ်းမိူဝ်းယွၼ်း မီးလွင်ႈတၢင်းမႆႈတၢင်းႁွၼ်ႉ သင်ႁဵတ်းဢိတ်း။ ဢၼ်ၼႆႉ ပိူၼ်ႈႁွင်ႉဝႃႈ ပဵၼ်မဵဝ်းႁိုဝ်လႃႇ ပဵၼ်ၽြႃး။ ၽြႃးၼႆႉ သမ်ႉပွင်ႇဝႃႈႁိုဝ်လႃႇၼႆ ၵေႃႉဢၼ်ႁၼ်ၽေးၽႆး လွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆဢေႃႈ။ မၼ်းၶႂ်ႈပူၼ်ႉ မၼ်းႁႃလွင်ႈတၢင်းတႃႇတေပူၼ်ႉၵိူတ်ႇ ပူၼ်ႉထဝ်ႈ ပူၼ်ႉပဵၼ် ပူၼ်ႉတၢႆၼၼ်ႉၶႃႈဢေႃႈ။ မၼ်းၵပ်းၵၢႆႇလူၺ်ႈလွင်ႈ ၼႃႈႁေႃတေႃႇႁိူၼ်း ဢမ်ႇမီးလုၵ်ႈမီးလၢင်း ဢမ်ႇမီးၸိူဝ်ႉမီးၶိူဝ်း ဢမ်ႇမီးပီႈမီးၼွင်ႉ မိူၼ်ၼင်ႇႁွင်ႉဝႃႈ လွတ်ႈလႅဝ်းၵွၼ်းၶေႃၼၼ်ႉၼႃႇၼေႃႈ။ ဢမ်ႇမီးဢႃႇၼႃႇဢမ်ႇၼၢတ်ႈသင်ဢႃႉ။ မိူၼ်ၼင်ႇပဵၼ်ၵူၼ်းယွၼ်းၼႆလႄႈ ယွၼ်း ပေႃးၸဝ်ႈၵဝ်ႇဢိမ်ႇၼႆၵေႃႈ တေႃႇတႄႉယူႇ တေႃႇတႄႉၵႂႃႇ ယဝ်ႉၵေႃႈ တေႃႇတႄႉၸၢင်ႈတိုဝ်းၵမ် ၵၢၼ်ဢၼ်မၼ်းႁဵတ်းၼၼ်ႉၵေႃႈ လိူဝ်သေၼင်ႇႁႃတူၺ်း တႃႇတေဢွၵ်ႇပူၼ်ႉ လွတ်ႈၼႂ်းၶွၵ်ႈတၢႆၶွၵ်ႈၵိူတ်ႇၼၼ်ႉၵူၺ်းၼႆ။ မၼ်းၸဝ်ႈၸင်ႇလႆႈမႃးဝူၼ်ႉဝႃႈ ဢေႃႈ ဢၼ်ၼႆႉသၢင်ႇထုၵ်ႇဝႃႈ ဢၼ်ၼႆႉ တေဢဝ်ဢၼ်ၼႆႉႁဵတ်းလၢႆးမၼ်းၼႃႇ တႅပ်းတတ်းသိၼ်ၸႂ်ဝႃႈ တိုၼ်းတေဢွၵ်ႇဢႃႉ။ ပေႃးပဵၼ်ၼၼ် ပေႃးမႃးဝူၼ်ႉဢၢၼ်းဝႃႈ တီႈဢၼ်ၼၼ်ႉဝႃႈ ၵေႃႈဝႃႈတီႈၸဝ်ႈ ဝႃႈတီႈ သၼ်ႇၼဝႆႉဝႃႈ ဝၼ်းမိူဝ်ႈၼႆႉ မိူဝ်းႁၢင်ႈႁႅၼ်းလေႃႉ ႁၢင်ႈႁႅၼ်းမႃႉႁဝ်းဝႆႉလီလီၼႃႇ။ ဝၼ်းမိူဝ်ႈၼႆႉ ႁဝ်းတေဢွၵ်ႇထိူၼ်ႇဢႃႉ ႁဝ်းဢမ်ႇယူႇၸွမ်းဝၢၼ်ႈၸွမ်းမိူင်းၼႆႉ ႁဝ်းဢမ်ႇယူႇၸွမ်းၵူၼ်းၼမ်ဢႃႉ ႁဝ်းတေဢွၵ်ႇၵႂႃႇယူႇႁင်းၵူၺ်း ယူႇထိူၼ်ႇယူႇပႃႇ တေၵႂႃႇႁႃတြႃး တီႈဢၼ်ဢမ်ႇၵိူတ်ႇထဝ်ႈပဵၼ်တၢႆ။ ပေႃးပဵၼ်ၼၼ်မႃးၼႆလႄႈ ၵမ်းၼႆႉ ၵူၼ်းၸႂ်ႉဢၼ်ၼၢင်းၸုမ်းလူင် ႁွင်ႉဝႃႈ ၼၢင်းယသေႃးထရႃႇၼႆႉ ၸင်ႇလႆႈမႃးပွင်ႇၶၢဝ်ႇဝႃႈ ဢေႃႈ ၶုၼ်ၸၢႆးႁဝ်းၶႃႈၼႆႉ မိူဝ်ႈလဵဝ်ၼႆႉ လုၵ်ႈၸဝ်ႈႁဝ်းၵိူတ်ႇမႃးယဝ်ႉ ပဵၼ်လုၵ်ႈၸၢႆးၶႃႈဢေႃႈၼႆ။ မၼ်းၸင်ႇလႆႈဢဝ်မိုဝ်းတူပ်းဢူၵ်းမၼ်း ယႃႇႁုလႃႇ ယႃႇႁုလႃႇၼၼ်ႉ ပွင်ႇဝႃႈ ၸၢႆးၵူပ်းၵိၼ်လိူၼ် မိူၼ်ၼင်ႇ ဢၼ်တီႈမၼ်းႁၼ်မၼ်းဝူၼ်ႉဢၢၼ်းဝႃႈ ၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉၼႆႉ တေဢွၵ်ႇထိူၼ်ႇယဝ်ႉဢႃႉ မိူၼ်ၼင်ႇလိူၼ်မၼ်းမူၼ်းဝႆႉယဝ်ႉဢႃႉ ႁၼ်သဵၼ်ႈတၢင်းယဝ်ႉဢႃႉ တႃႇတေဢွၵ်ႇပူၼ်ႉၼၼ်ႉ တိုၼ်းဢၼ်ၼၼ်ႉတေဢွၵ်ႇယဝ်ႉဢႃႉ ယူႇယူႇ သမ်ႉလုၵ်ႈသမ်ႉၵိူတ်ႇမႃး ပေႃးလုၵ်ႈၵိူတ်ႇမႃးၼႆႉ မိူၼ်ၼင်ႇလိူၼ်မူၼ်း မၼ်းၵိုင်ႉၵၢင်ႉၶိုၼ်ႈမႃးလႄႈ ၵူပ်းမႃးၵိၼ်ပႅတ်ႈ လိူၼ်ဝၢတ်ႇပႅတ်ႈဢႃႉ ႁွင်ႉဝႃႈ ၸၢႆးယႃႇႁုလႃႇ။ ပေႃးပဵၼ်ၼၼ်ၵေႃႈ မၼ်းၵေႃႈ သွင်ၸိတ်ႉသွင်ၸႂ်သွင်ၶေႃး ၵမ်းၼႆႉ တေႁဵတ်းႁိုဝ်ၼႆ တေမိူဝ်းလီဢႃႉ ဢမ်ႇမိူဝ်းလီဢႃႉ လုၵ်ႈၵေႃႈသမ်ႉၶႂ်ႈႁၼ် ၶႂ်ႈဢုမ်ၶႂ်ႈႁွပ်ႇ တေလႆႈႁဵတ်းႁိုဝ်။ ပေႃးတေၵိုင်ႉၵၢင်ႉၵႂႃႇတူၺ်းၼႆႁမ်ႉ ၵူဝ်ၸၢင်ႈတိတ်းၸၢင်ႈၸပ်းပႆလႄႈ သမ်ႉတေဢမ်ႇမီးၸႂ်ၶႂ်ႈမိူဝ်း ပႂ်ႉႁႂ်ႈၶဝ်ၼွၼ်းလပ်းၵမ်းၵွၼ်ႇ။ ပေႃးၶဝ်ၼွၼ်းလပ်း ၵွႆႈလၵ်ႉမိူဝ်းတူၺ်း ၵွႆႈလွမ်မိူဝ်းတူၺ်း။ ၵွပ်ႈပိူဝ်ႈၶႂ်ႈၵႂႃႇၵေႃႈ သမ်ႉၶႂ်ႈၵႂႃႇ၊ ဢၼ်ၶႂ်ႈယူႇၵေႃႈ သမ်ႉၶႂ်ႈမီး။ ၵွပ်ႈပိူဝ်ႈၼၼ်လႄႈ ဢမ်ႇပႆႇတႅပ်းတတ်းသိၼ်ၸႂ်လႆႈတိူဝ်ႉ။ ပေႃးမိူဝ်ႈလႂ်လႄႈ ၶဝ်ၼွၼ်းၵွၼ်ႇ ၵွႆႈမိူဝ်းတူၺ်း၊ ဢမ်ႇၵိုင်ႉၵၢင်ႉမိူဝ်းၼႅတ်ႈတူၺ်း မိူၼ်ႁဝ်းတူၺ်းၼႂ်း ပိူၼ်ႈႁဵတ်းဢွၵ်ႇမႃးတႄႉ ဢမ်ႇၸႂ်ႈၸိူင်ႉၼၼ်ၼႃႇၵေႃႈ။ ပေႃးပဵၼ်ၼၼ်မႃးၼႆႉ ပေႃးၶမ်ႈၶိုၼ်းမႃး ပေႃးၶဝ် ၶၢဝ်းယၢမ်းမိူဝ်ႈၶဝ်လပ်းၼွၼ်းယဝ်ႉၼႆႉ မၼ်းတေလႆႈၶဝ်ႈၵႂႃႇၼႂ်းလုၵ်း ၵွပ်ႈပိူဝ်ႈၼႂ်းႁေႃၼႆႉ မၼ်းဢမ်ႇၸႂ်ႈဝႃႈယူႇမိူၼ်ၵူၼ်းႁိူၼ်းႁဝ်းၼၼ်ႉၼေႃႈ၊ မၼ်းပဵၼ်ႁေႃၽႂ်ႁေႃမၼ်းၼၼ်ႉ မၼ်းပဵၼ်တီႈယူႇၽႂ်တီႈယူႇမၼ်းၼၼ်ႉ။ ၵွပ်ႈပိူဝ်ႈၼၼ်လႄႈ မၼ်းၵေႃႈၵႂႃႇမိူဝ်ႈၶၢဝ်းယၢမ်းတိုၵ်း ၼႆႉ မၼ်းၵေႃႈၵႂႃႇငွၵ်ႈငႅၼ်တူၺ်း ပိုတ်ႇၽႃႈၵၢင်ႈၶဝ်ႈၵႂႃႇႁိမ်းၸမ်ၽၵ်းတူၼၼ်ႉ ၸင်ႇလႆႈငွၵ်ႈငႅၼ်တူၺ်းၵႆၵႆ တေႃႇတႄႉႁၼ်ၼႃႈ ၶဝ်ၵေႃႈၼွၼ်းလပ်းမူတ်းယဝ်ႉ တင်းမႄႈၵေႃႈပၼ်ၵိၼ်ၼူမ်းႁႂ်ႈၼွၼ်းလပ်း ၵေႃႈတေႃႇတႄႉငႅၼ်တူၺ်း ပေႃးတေမိူဝ်းၸမ်ၼႆၵေႃႈ မၼ်းယင်းတိုၵ်ႉဢမ်ႇပႆႇလိုၵ်ႉတိူဝ်ႉၼႆလႄႈ ယင်းတိုၵ်ႉၸဝ်ႉယူႇ သမ်ႉၵူဝ်တိုၼ်ႇ ပေႃးတိုၼ်ႇယဝ်ႉ သမ်ႉတေဢမ်ႇလႆႈမိူဝ်းၼႆ ယူႇယူႇမၼ်းပွၵ်ႈၶိုၼ်းထွႆလင်မႃးၼင်ႈတီႈၸဝ်ႈၵဝ်ႇယူႇ။ ၵမ်းၼႆႉ ဝူၼ်ႉၵႂႃႇဝူၼ်ႉမႃး ပေႃးတေမိူဝ်းၵေႃႈ ဢမ်ႇပႆႇၶႂ်ႈမိူဝ်းတိူဝ်ႉ သမ်ႉၶႂ်ႈႁၼ်လုၵ်ႈလီလီ ၼႃႈတႃပဵၼ်ႁိုဝ်မီးႁိုဝ် တႄႉတႄႉၵေႃႈ ဢမ်ႇပႆႇႁၼ် သမ်ႉဢမ်ႇပႆႇတႅပ်းတတ်းသိၼ်ၸႂ်လုၵ်ႈလႆႈတိူဝ်ႉၼႆၵေႃႈ ၸင်ႇလႆႈၶဝ်ႈၵႂႃႇ မၼ်းၵေႃႈၵွႆႈၵွႆႈလိုၵ်ႉမႃးလွႆးလွႆးဢဝ်ၼၼ်ႉၼေႃႈ။ ၵႂႃႇယူႇၸမ်ၸမ်တီႈၽႃႈၵၢင်ႈဝႆႉၼၼ်ႉ တေႃႇတႄႉႁၼ်ၼႃႈလီလီ။ ၵမ်းၼႆႉ ပေႃးဢၢၼ်းတေၵႂႃႇပိုတ်ႇ သမ်ႉၵူဝ်ၶဝ်တိုၼ်ႇ သမ်ႉတေဢမ်ႇလႆႈမိူဝ်း ၶမ်ႈၶိုၼ်းဝၼ်းမိူဝ်ႈၼႆႉ တၵႃႇလႆႈပွၵ်ႈၶိုၼ်းမႃး မႃးဝူၼ်ႉယူႇ တေၵႂႃႇလီဢမ်ႇၵႂႃႇလီ ႁဵတ်းၵႂႃႇႁဵတ်းမႃး ဢမ်ႇၸႂ်ႈတိတ်းလုၵ်ႈထႅင်ႈ သမ်ႉၶဝ်ႈၵႂႃႇၼႂ်းလုၵ်း ဢမ်ႇယိူၼ်ႉလႄႈ ၵမ်းၼႆႉ ယုၵ်ႉဢဝ်ၽႃႈၵၢင်ႈဢွၵ်ႇဝႆႉလႄႈ တူၺ်းၼႃႈလီလီ ဢၢင်ႈတေမိူဝ်းယုပ်ႉမိူဝ်းၵမ်ၵေႃႈ သမ်ႉၵူဝ်ၶဝ်တိုၼ်ႇ သမ်ႉတေဢမ်ႇလႆႈမိူဝ်း ႁဵတ်းၸိူင်ႉၼႆပဵၼ်သၢမ်ပွၵ်ႈဝႃႈ။ ပေႃးပဵၼ်ၼၼ်မႃးၵေႃႈ ပဵၼ်ႁိုဝ်ၵေႃႈယဝ်ႉဢႃႈ ပွၵ်ႈမႃးၶိုၼ်းၼႆႉ သမ်ႉဢီႈၼၼ်ႉ သၼ်ႇၼႃႇၼႆႉ မၼ်းႁၼ်ၼႃႇ ဢီႈသင်ၼႆႉ လိုၵ်ႉၵေႃႈလိုၵ်ႉမႃးၼႆႉ ၸဝ်ႈၸၢႆးႁဝ်းၼႆႉ တေမိူဝ်းဢမ်ႇမိူဝ်းၼႆႉ သမ်ႉႁႂ်ႈႁဝ်းႁၢင်ႈႁႅၼ်းဝႆႉၼႆႉ သၼ်ႇၼႃႇၸိူင်ႉၼႆဝႃႈ ၸဝ်ႈၶုၼ်ၸၢႆးႁဝ်း တေႁဵတ်းႁိုဝ်လႃႇ၊ တေဢမ်ႇမိူဝ်းၵေႃႈ ယႃႇပေမိူဝ်းယဝ်ႉ၊ မိူဝ်းၵေႃႈ ၸမ်တေလႅင်းယဝ်ႉၼႆ၊ တေမိူဝ်းၵေႃႈမိူဝ်း၊ ဢမ်ႇမိူဝ်းၵေႃႈ ဢမ်ႇလူဝ်ႇမိူဝ်း။ ၸဝ်ႈၶဝ်ႈၶဝ်ႈဢွၵ်ႇယူႇ၊ မိူဝ်းၵေႃႈမိူဝ်းၼႆ တႅပ်းတတ်းသိၼ်ၸႂ်ႁဝ်းၵေႃႈ ဢွၵ်ႇမိူဝ်း။ ဢၼ်ၼႆႉဝႃႈ လွင်ႈတၢင်းတီႈ ပုတ်ႉထၽြႃးပဵၼ်ၸဝ်ႈၼႆႉၵေႃႈ ပိူဝ်ႈႁၼ်သင်ႇဝေႇၵတြႃး ဢွၼ်တၢင်း။ ၵမ်းၼႆႉ ပေႃးဢွၵ်ႇထိူၼ်ႇဢွၵ်ႇပႃႇၵႂႃႇယဝ်ႉၼႆၵေႃႈ ၼင်ႇႁိုဝ်လႄႈ မၼ်းပေႃးတေယမ် ၼင်ႇႁိုဝ်ပေႃးတေလႆႈပဵၼ်တႄႉ ဢမ်ႇပဵၼ်တႄႉၼႆ တေၵႂႃႇၼႂ်းၽင်ႇၼမ်ႉ လႄႈ ဢဝ်မိတ်ႈတတ်းၶူၼ်ႁူဝ် မွၵ်ႈၵႃႈသၢမ်မိုဝ်း ဝဵၼ်းႁူဝ်ဝႆႉတၢင်းၼိူဝ်ၵေႃႈ ဢဝ်ဝိုတ်ႉၶိုၼ်ႈၵႂႃႇၼိူဝ်ၵၢင်ႁၢဝ်။ သင်ဝႃႈ ၵဝ်တေလႆႈပဵၼ်ပုတ်ႉထမၢၼ်ႇမၢၼ်ႇၼႆၸိုင် ၶူၼ်ႁူဝ်ၼႆႉ ယႃႇပေတူၵ်းလူင်းလိၼ်။ ပေႃးဝိုတ်ႉၶိုၼ်ႈၵႂႃႇ ဢဝ်ၵေႃႈ ၶုၼ်ၽီသဵတ်ႈၸႃး ႁွင်ႉဝႃႈ ၶုၼ်မၢၵ်ႇၶၼၼ်ႉ လုၵ်ႉဢဝ်တီႈမိူင်းတႃႇဝတိင်ႇသႃႇၼၼ်ႉ လူင်းမႃး မႃးႁွပ်ႇဢဝ်ၶူၼ်ႁူဝ်ၼၼ်ႉ။ ၵႂႃႇဝႆႉတီႈထၢတ်ႈၸေႇတီႇၸုရမၼီႇ မီးတေႃႇထိုင်ၽွင်းယၢမ်းမိူဝ်ႈလဵဝ်။ ၵမ်းၼႆႉ ၽြႃးသင်ႇၵၼၼ်ႉၵေႃႈ ပဵၼ်ဢူၺ်းၵေႃႉၵၼ် ယၢမ်ႈပဵၼ်ဢူၺ်းၵေႃႉၵၼ်မၼ်း ဢၼ်ပဵၼ်သၢင် ယူႇပဵၼ်ၸၼ်ႉဢၼႃႇၵၢမ်ႇၼၼ်ႉ ၸင်ႇလႆႈလုၵ်ႉဢဝ်ၼႂ်းမိူင်းသၢင်ၼၼ်ႉလႄႈ ဢဝ်ၽြႃးသင်ႇၵၼၼ်ႉ ပႆႁွင်ႉဝႃႈ ၽြႃးယႂ်းဝူဝ်။ ပေႃးပိူၼ်ႈၼႂ်းပထမၵမ်ႇၽႃႇတေႇၼႆႉ သင်ဝႃႈ ၽြႃးပဵၼ်ၸဝ်ႈ တေဢွၵ်ႇမႃးလႆႈသူႇ ပွၵ်ႈမႃးလႆႈသူႇၼႆႉ လွၵ်ႇဝူဝ်ၼႆႉ တေဢွၵ်ႇမႃး။ မိူၼ်ၼင်ႇ မႁႃႇပထၵပ်ႈ တီႈဢၼ်ႁဝ်းယူႇၽွင်းယၢမ်းမိူဝ်ႈလဵဝ်ၼႆႉ လွၵ်ႇမူဝ်ၼႆႉ ဢွၵ်ႇမႃးယူႇႁႃႈလူင်။ ၵွပ်ႈပိူဝ်ႈၼၼ်လႄႈ ၶဝ်ႁူႉဝႃႈ ဢေႃႈ ၼႂ်းမႁႃႇပထၵပ်ႈ လုၵ်ႈၵုၼ်ႁူၺ်ႇၼႆႉတႄႉ မၼ်းတေမီးၽြႃးပဵၼ်ၸဝ်ႈ ပွၵ်ႈမႃးယူႇႁႃႈသူႇ။ ၵွပ်ႈၼၼ်လႄႈ ၶဝ်ၸင်ႇလႆႈဢဝ်ယႂ်းဝူဝ်ၼၼ်ႉၼႃႇ ၵႂႃႇႁဵတ်းပဵၼ်ၽြႃးသင်ႇၵၼႆႉလႄႈ ဢဝ်ၵႂႃႇဝႆႉၼႂ်းမိူင်းသၢင်။ ပေႃးၽြႃးပဵၼ်ၸဝ်ႈ သူႇလႆႈပွၵ်ႈမႃးၼႆႉ ၶဝ်တေလုၵ်ႉဢဝ်တီႈမိူင်းသၢင်လႄႈ ဢဝ်ၽြႃးယႂ်းဝူဝ်ၼၼ်ႉ မႃးၵၢပ်ႈၽြႃးပဵၼ်ၸဝ်ႈ။ ဢၼ်ၼၼ်ႉ ၸင်ႇလႆႈဢဝ်ၶူဝ်း ႁေႃၶူဝ်းသင် ဢၼ်တီႈၽြႃးပဵၼ်ၸဝ်ႈ ၼေႃႇလွင်းၸဝ်ႈႁဝ်း ပိၼ်ႇၼၼ်ႉ ဢဝ်ၵႂႃႇဝႆႉတီႈမိူင်းသၢင်ပုၼ်ႉ။ ၸင်ႇလႆႈဢဝ်ၽြႃးသင်ႇၵမႃးၵၢပ်ႈလူႇပၼ် ၼေႃႇလွင်းသိတ်ႉထတ်ႉထ။ ၵမ်းၼႆႉ သပိတ်ႈၼၼ်ႉၼႆႉ ၸင်ႇလႆႈမီး ၶုၼ် ၸၼ်ႉ ၸတုမႁႃႇရႃႇၸိၵ ၶုၼ်ၽီသီႇၸဝ်ႈၼၼ်ႉ ဢဝ်သီႇလုၵ်ႈၵၼ်လႄႈ မႃးႁဵတ်းႁႂ်ႈမၼ်းပဵၼ်လုၵ်ႈလဵဝ် ၼႆႉပဵၼ်သပိတ်ႈၽြႃးပဵၼ်ၸဝ်ႈႁဝ်း။ ၵမ်းၼႆႉ ဝၢႆးသေၼၼ်ႉမႃးၼႆႉ မၼ်းၸင်ႇလႆႈၵႂႃႇ ၶႂ်ႈထၢမ်တူၺ်းဝႃႈ ဢၼ်သြႃႇသုမႃး ဢၼ်ၵတ်ႉၶႅၼ်ႇ လွင်ႈၶေႃႈသင်ႇၵႂၢမ်းသွၼ် ၼႂ်းထိူၼ်ႇၼႂ်းပႃႇၼႆႉ မီးသင်ၽွင်ႈ မီးၽႂ်ၽွင်ႈၼႆ မီးဢႃႇရယသေႇ ဢုတၵယသေႇၼၼ်ႉၼႃႇ မၼ်းၸဝ်ႈၸင်ႇလႆႈၵႂႃႇႁဵၼ်းႁူႉဢဝ် လွင်ႈၸၢၼ်ႇသမႃႇပတ်ႉ ၵႂႃႇႁဵၼ်းဢဝ်မွၵ်ႈ ပေႃးႁိုင်ပေႃးၼၢၼ်းၼႆၵေႃႈ သမ်ႉလႆႈမူတ်းၼႆလႄႈ ပိၺ်ႇၺႃႇတၢင်းႁူႉၼႆႉ မီးၵႃႈၼႆႉၵူၺ်းႁႃႉ ၸဝ်ႈႁဝ်းၼႆႉ မၼ်းပေႃးလႆႈမူတ်းဢႃႈ ၼႂ်းၶၢဝ်းတၢင်း 6 ဝၼ်း 7 ဝၼ်း။ ပေႃးပဵၼ်ၼၼ်တႄႉ ဢမ်ႇလူဝ်ႇမိူဝ်းယဝ်ႉ ႁႂ်ႈႁဵတ်းသလႃႇတီႈၼႆႈလႄႈ တေယုၵ်ႉပၼ်ဢႃႈ။ ၵွပ်ႈပိူဝ်ႈ ပိၺ်ႇၺႃႇတၢင်းႁူႉတၢင်းမေႃၼႆႉ မိူၼ်ၵၼ်ၼေႃႈ။ မၼ်းႁဵတ်းႁႂ်ႈပူၼ်ႉတၢင်းတုၵ်ႉၶလူးၼႆႉ ပေႃးဢွၵ်ႇမႃးသမ်ႉ ၸႂ်ဢမ်ႇမိူၼ်ၵဝ်ႇ ၸႂ်တိုၵ်ႉၽူင်ႉတိုၵ်ႉပိဝ် မိူၼ်ၼင်ႇၵႃႈမၼ်းၵၼ်ႈယဵၼ်။ ပေႃးပဵၼ်ၼၼ်ယဝ်ႉ ၸင်ႇတေသိုပ်ႇထၢမ်ဝႃႈ မၼ်းမီးတီႈလႂ်ထႅင်ႈၼႆၼႃႇ။ မီးဢႃႈ ပဵၼ်ဢုတၵယသေႇ ၸင်ႇတေဢွၼ်ၵႂႃႇႁႃ ဢုတၵယသေႇ ၵႂႃႇႁဵၼ်းဢဝ် လွင်ႈၵျၢင်ႉတိုဝ်းၵမ်မၼ်းၸဝ်ႈ။ ႁိုင်ၼၢၼ်းၼႆႉၵေႃႈ လႆႈမိူၼ်ၵၼ်ဢႃႈ လႆႈမႃးသဵင်ႈသဵင်ႈ။ ပေႃးလႆႈမႃးသဵင်ႈသဵင်ႈယဝ်ႉၼႆၵေႃႈ မၼ်းပဵၼ်တီႈႁႂ်ႈပူၼ်ႉတုၵ်ႉၶလႆႈတႄႉလူးၼႆ ပႆႇပဵၼ်သဵၼ်ႈတၢင်းၼိပ်ႉပၢၼ်ႇလႆႈတႄႉလူးၼႆ မၼ်းၸင်ႇတေယွၼ်းၶႂၢင်ႉၼႆ ဢွၵ်ႇမိူဝ်းထၢင်ႇၵႂႃႇႁႃ ႁဵတ်းၵျၢင်ႉတိုဝ်းၵမ် တုၵ်ႉၶၸရိယႃႇၼၼ်ႉ ၼႂ်းၶၢဝ်းတၢင်း 6 ပီ ယွမ်း 2 လိူၼ် လုမ်းလုမ်း။ ၵွပ်ႈပိူဝ်ႈႁဵတ်းတႄႉႁဵတ်းၼႃႇ ဢမ်ႇယွမ်းၵိၼ်ၶဝ်ႈၵိၼ်ၼမ်ႉၼႆလႄႈ ပေႃးမီးၵႃႈ ၼင်ႁေႃႇလုၵ်ႇၵူၺ်း မီး ဢမ်ႇၵိၼ်ယဝ်ႉၼႃႇ၊ ၶဝ်ႈၵေႃႈဢမ်ႇၵိၼ် ၼမ်ႉၵေႃႈဢမ်ႇၵိၼ်၊ ႁဵတ်းၵႂႃႇႁဵတ်းမႃး ပေႃးဢမ်ႇတူၵ်းၼိူဝ်တီႈၼင်ႈၵေႃႈဢမ်ႇၵိၼ်ဢႃႈ၊ ယွမ်းပူၼ်ႉတီႈပူၼ်ႉလိူဝ်ပူၼ်ႉတၢင်းၼႃႇယဝ်ႉၼႆလႄႈ ၵွပ်ႈၼၼ်ၼႆ ၶုၼ်ၽီၶဝ်ၸင်ႇလႆႈမႃးလဵတ်းတိင်ႇသၢမ်သၢႆၼႃႇ၊ တိင်ႇသဵၼ်ႈၼိုင်ႈၼၼ်ႉ ၶဵင်ႈပူၼ်ႉတီႈ၊ သဵၼ်ႈၼိုင်ႈသမ်ႉ ယွၼ်ႇယၢၼ်းပူၼ်ႉတီႈ၊ သဵၼ်ႈၼိုင်ႈသမ်ႉ ၶဵင်ႈယွၼ်ႇယၢၼ်း။ ဢေႃႈ ၶဵင်ႈၼႃႇၵေႃႈဢမ်ႇလီလူးၼႆ ယွၼ်ႇယၢၼ်းၼႃႇၵေႃႈဢမ်ႇလီလူးၼႆ တေလႆႈဢဝ် သဵၼ်ႈတၢင်းမၸ်ႉၸျိမပတိပတႃႇ သဵၼ်ႈတၢင်းသၢႆၵၢင် ဢမ်ႇၶဵင်ႈပူၼ်ႉ ဢမ်ႇယွၼ်ႇယၢၼ်းပူၼ်ႉ။ ၵွပ်ႈၼၼ်လႄႈ ပွၵ်ႈၶိုၼ်းမႃးသုင်းၵိၼ်ၶိုၼ်း။ ဢၼ်ၼႆႉ ၸဝ်ႈၵေႃးရၼ်ႇယႃႉၶဝ် ပၼ်ႇၸဝၵ်ႉၵီႇႁႃႈၸဝ်ႈၶဝ်ၼႆႉ ပေႃးႁၼ်ၼေႃႇလွင်းၸဝ်ႈႁဝ်းမႃးသုင်းၵိၼ်ၶိုၼ်းယဝ်ႉၵေႃႈ ၶဝ်ၵေႃႈဢမ်ႇလုမ်းလႃး ဢမ်ႇႁဵတ်းဝေႇယႃႇဝၸ်ႉၸ ၶဝ်ၵေႃႈယွၼ်းၶႂၢင်ႉဢၼ်ၼႆႉ ပၢႆႈဢွၵ်ႇမိူဝ်း ႁင်းၽႂ်ႁင်းမၼ်း။ ပေႃးပဵၼ်ၼၼ်မႃး မၼ်းၸဝ်ႈၵေႃႈ သမ်ႉၶိုၼ်းပွၵ်ႈမႃးသုင်းၵိၼ်ၶိုၼ်းၼႆလႄႈ ၸင်ႇတေမႃးဝူၼ်ႉၶူၼ်ႉၶႆႈၶိုၼ်း။ ဢေႃႈ ဢၼ်ၵဝ်ႁဵတ်းမႃးတင်းၼမ်ၼႆႉ ၵွပ်ႈပိူဝ်ႈဢဝ်သိၼ် သီႇလလႄႈ ဢဝ်သမႃႇထိ ၵိုၵ်းၸွမ်းၵၼ်ၼႆႉ ဢၼ်ၼႆႉၵေႃႈပိူင်ၼိုင်ႈ၊ ဢဝ်သတိလႄႈ သမႃႇထိ ႁဵတ်းၵၢၼ်ၸွမ်းၵၼ်ၼႆႉၵေႃႈပိူင်ၼိုင်ႈ။ ၸင်ႇတေဝူၼ်ႉဝႃႈ မႆႉတီႈဢၼ်မၼ်းယမ်းၼမ်ႉဝႆႉၼၼ်ႉ တင်းသွင်လႅမ်ႈသွင်ဢၼ်ၼၼ်ႉ ဢဝ်မႃးထူဝ်းၵၼ် မႃးသီၵၼ်ၵႃႈႁိုဝ်ၵေႃႈ တႃႇတေလုၵ်ႉပဵၼ်ၾႆးၼႆႉ ဢမ်ႇမီးဝႃႈ။ ဢဝ်သီႇလလႄႈ သမႃႇထိဢွၼ်ႁူဝ်ၼၼ်ႉ။ ၵမ်းၼႆႉ ဢဝ်သတိလႄႈ သမႃႇထိဢွၼ်ႁူဝ်ၼၼ်ႉ မိူၼ်ၼင်ႇမႆႉတီႈမၼ်းယမ်းဝႆႉလႄႈ မႆႉတီႈမၼ်းႁႅင်ႈၼၼ်ႉ မႃးထူဝ်းၵၼ်သိုဝ်ႈၵေႃႈ ဢမ်ႇလုၵ်ႉပဵၼ်ၾႆးလႆႈ။ မၼ်းၸဝ်ႈၸင်ႇတေဝူၼ်ႉဝႃႈ တေလႆႈဢဝ်ပိင်ႇၺႃႇဢွၼ်ႁူဝ် ဢဝ်မႆႉႁႅင်ႈလႄႈ မႆႉႁႅင်ႈၼၼ်ႉၼႃႇ မႃးထူဝ်းၵၼ်ၵွၼ်ႇဝႃႈ မၼ်းၸင်ႇတေလုၵ်ႉပဵၼ်ၾႆးမႃး။ မၼ်းၸဝ်ႈၸင်ႇတေဝႃႈ ဢၼ်လၢႆးၵဝ်ႁဵတ်းၼႆႉ မၼ်းဢမ်ႇၸႂ်ႈယဝ်ႉ၊ ၵဝ်တေဢဝ်ပိင်ႇၺႃႇ ပွင်ႇဝႃႈ တူဝ်ၸဝ်ႈၵဝ်ႇၼႆႉ တေၸုၼ်ႉပႅတ်ႈဢႃႈ၊ ဢၼ်လႆႈႁဵၼ်းဢဝ်တီႈ ဢရိယသေႇ ဢုတၵယသေႇၼႆႉ မၼ်းဢမ်ႇၸႂ်ႈပဵၼ်သဵၼ်ႈတၢင်း တႃႇတေလႆႈမၵ်ႉလႆႈၽူဝ်ႇတႄႉ၊ မၼ်းသုတ်း မၼ်းဢမ်ႇမီးယဝ်ႉဢႃႈ။ မၼ်းပဵၼ်လၢႆး သီႇလ သမႃႇထိ သတိၵူၺ်းၼႆႉ၊ မၼ်းဢမ်ႇၸႂ်ႈပဵၼ်လၢႆးပိင်ႇၺႃႇ။ မၼ်းၸဝ်ႈၵေႃႈ ၸင်ႇတေပွၵ်ႈသုင်းၵိၼ်ၶိုၼ်းၼႆယဝ်ႉၵေႃႈ ၸင်ႇတေလႆႈၼိမိတ်ႈ။ ဢၼ်ၼႆႉၵေႃႈ ႁဝ်းၵေႃႈ ယၢမ်ႈႁၼ် ယၢမ်ႈထွမ်ႇ ယၢမ်ႈငိၼ်းမႃးယူႇ။ ပေႃးလႆႈၼိမိတ်ႈယဝ်ႉၼႆ ၸင်ႇတေမၼ်ႈၸႂ်ယဝ်ႉ တိုၼ်းတေလႆႈပဵၼ်ပုတ်ႉထမၢတ်ႈမၢတ်ႈယဝ်ႉ။ ထိုင်ဝၼ်းၼိုင်ႈမႃးၼႆႉ မိူၼ်ၼင်ႇ ၼၢင်းသုၸရႃႇၼၼ်ႉ မၼ်းၵေႃႈၵႆႉမႃးယွၼ်း တီႈၽီတူၼ်ႈမႆႉၺွင်ႇ ၵွပ်ႈပိူဝ်ႈမၼ်းသူးတွင်းဝႆႉဝႃႈ ပေႃးဝႃႈမၼ်းပဵၼ်လုၵ်ႈၸၢႆးၼႆတႄႉၵေႃႈ မၼ်းတေမႃးၵၢပ်ႈလူႇတၢၼ်းပၼ်ၵူႈဝၼ်းဝၼ်း ၶဝ်ႈယႃႇၵူႈဝၼ်းဝၼ်း ၶဝ်ႈၼမ်ႉၼူမ်း ၶဝ်ႈၼမ်ႉၼူမ်း ၶဝ်ႈယႃႈၶူးၼႆႉ ၵႂၢမ်းထႆးဝႃႈ ယႃႈၶူး ယႃႈၶူးၼႆႉ ဢဝ်ၶဝ်ႈတူမ်ႈသႂ်ႇၸွမ်းၼမ်ႉၼူမ်းဢႃႈ ဢမ်ႇပႃးၼမ်ႉ ၶဝ်ႈတူမ်ႈလႅဝ်ၼမ်ႉၼူမ်းဢႃႈ။ ယဝ်ႉၵေႃႈ ဢဝ်ပဵၼ်ၵွၵ်းၶမ်း ပဵၼ်ၶမ်းၸႅတ်ႈၸႅတ်ႈ ဢဝ်မႃးၵၢပ်ႈလူႇၵူႈဝၼ်းၸႂ်ႉ ဢဝ်ၵူၼ်းၸႂ်ႉမၼ်းမႃးၵၢပ်ႈလူႇ။ ၵေႃႈၼႆ ပေႃးမႃးၵၢပ်ႈလူႇဝၼ်းၼၼ်ႉ သမ်ႉႁၼ် ၼေႃႇလွင်းသိတ်ႉထတ်ႉထႁဝ်းၼႆႉ ယင်းတိုၵ်ႉၼင်ႈယူႇလႄႈ မၼ်းၵေႃႈဢမ်ႇတွၼ်ႉႁၼ်ဢီႈပွၵ်ႈဢႃႈ။ မၼ်းၸင်ႇတေႁၼ်ယဝ်ႉၵေႃႈ ဢေႃႈ ၽီတူၼ်ႈမႆႉမႃးပျႃးၽုင်းပၼ်ဢဝ်လူးၼႆ မၼ်းၸင်ႇတေၼႅတ်ႈလႅၼ်ႈပွၵ်ႈၵႂႃႇႁႃမႄႈလဵင်ႉမၼ်းၼႆလႄႈ ဢေႃႈ မိူဝ်ႈလဵဝ်ၼႆႉ ၽီတီႈဢၼ်မႄႈလဵင်ႉႁဝ်း ပူႇၸေႃႇပူႇၸႃးၼႆႉ ပျႃးတူဝ်ယဝ်ႉဢေႃႈၼႆ မၼ်းၸင်ႇတေမႃးၶႃႈၼႆ။ ပေႃးမႃးၵေႃႈ မႃးၵၢပ်ႈ မႃးဝႆႈ ဢဝ်ၶဝ်ႈၼမ်ႉၼူမ်းတီႈသႂ်ႇဝၢၼ်ႇၶမ်းၼၼ်ႉ မႃးၵၢပ်ႈပၼ်။ ပေႃးၵၢပ်ႈပၼ်ယဝ်ႉ မၼ်းၸင်ႇတေၵိၼ်ယူႇ 49 ဝၵ်ႉၼႃႇ။ ဝၵ်ႉဢဝ်ၼၼ်ႉၼႃႇ မၼ်းဢမ်ႇၸႂ်ႈပဵၼ်ၶဝ်ႈယႃႇၵူႈ တီႈဢၼ်ႁဝ်းႁဵတ်းလႄႈ ပဵၼ်ၶဝ်ႈၼဵဝ် ၶဝ်ႈယႃႇၵူႈ ဢၼ်တီႈၶဝ်ဢဝ်ၶဝ်ႈၼဵဝ်ႁဵတ်းပဵၼ်ၵွၼ်ႈပဵၼ်ၵွၼ်ႈ ၸိူင်ႉၼၼ်ၼႆႉ ဢမ်ႇၸႂ်ႈဝႃႈ မၼ်းပဵၼ်ၶဝ်ႈယႃႇၵူႈဢႃႈ။ မၼ်းၵေႃႈႁဵတ်းၵွၼ်ႈယႂ်ႇဝႃႈယႂ်ႇ 49 ၵွၼ်ႈၼႆႉ မၼ်းဢမ်ႇပေႉၵိၼ်လႆႈၼင်ႇၵဝ်ႇၼေႃႈ။ တီႈတႄႉမၼ်းပဵၼ်ၶဝ်ႈၼမ်ႉၼူမ်းဝႃႈ ဝၵ်ႉၵိၼ်ယူႇ 49 ဝၵ်ႉ ယဝ်ႉၵေႃႈမူတ်းၵႂႃႇ။ ပေႃးပဵၼ်ၸိူင်ႉၼၼ်ယဝ်ႉၼႆၵေႃႈ မၼ်းၸင်ႇတေဢထိထၢၼ်ႇဝႃႈ သင်ဝႃႈၵဝ်တေလႆႈပဵၼ်ပုတ်ႉထမၢတ်ႈမၢတ်ႈ ဝၢၼ်ႇၶမ်းတီႈဢၼ်ၵဝ်ၵိၼ်ၼႆႉ ယႃႇပေမၼ်းလႆလူင်း မၼ်းလႆၶိုၼ်ႈ။ ပေႃးၵိၼ်သုမ်းယဝ်ႉ ၵႂႃႇလၢင်ႉယဝ်ႉၼႆၵေႃႈ ဢဝ် တႃႇဝၢင်းဝႆႉတီႈမႄႈၼမ်ႉၼႆၵေႃႈ လႆၶိုၼ်ႈတႄႉဝႃႈ။ ပေႃးလႆၶိုၼ်ႈၵေႃႈ ၸူမ်လူင်းၵႂႃႇ ၵႂႃႇသွၼ်ႉဝၢၼ်ႇၶမ်း တီႈဢၼ်မၼ်းမီးဝႆႉဢွၼ်တၢင်းသၢမ်လုၵ်ႈၼၼ်ႉ မိူၼ်ၼင်ႇၽြႃးပဵၼ်ၸဝ်ႈ ၵၵုသၼ်ႇ ၵေႃးတၵၼ်ႇ ၵေႃးတသပ ၵေႃႈႁဵတ်းၼၼ်ၼင်ႇၵဝ်ႇ။ ယဝ်ႉၵေႃႈ ၵႂႃႇသွၼ်ႉၼၼ်ႉပဵၼ်သီႇလုၵ်ႈ။ ၶုၼ် ၶုၼ်ၼၵႃး ဢၼ်တီႈပႂ်ႉယူႇၼၼ်ႉၼႆႉၵေႃႈ ၸင်ႇလႆႈတိုၼ်ႇဝႃႈ ဢေႃႈ ၽြႃးပဵၼ်ၸဝ်ႈၼႆႉ တေပွင်ႉမႃးထႅင်ႈသူၼိုင်ႈယဝ်ႉလူးၼႆ သမ်ႉၶိုၼ်းလပ်းၼွၼ်းတေႃႇၵႂႃႇထႅင်ႈ။ ၵွပ်ႈပိူဝ်ႈႁူႉဝႃႈ တူဝ်ၸဝ်ႈၵဝ်ႇ တေလႆႈပဵၼ်ၽြႃးမၢၼ်ႇမၢၼ်ႇယဝ်ႉၼႆၵေႃႈ ပေႃးထိုင်မိူဝ်ႈၶမ်ႈၶိုၼ်း လိူၼ်ႁူၵ်းမူတ်းမႃးၼႆၵေႃႈ ၸင်ႇလႆႈႁႃတီႈယူႇတၼ်းသဝ်း တီႈတူၼ်ႈမႆႉၺွင်ႇပေႃးထိၼၼ်ႉ။ ၵေႃႈလႆႈၸင်ႇလႆႈမႃးထူပ်းၺႃး โสธิยา ပုင်ႇၼႃးၼၼ်ႉ မၼ်းၵေႃႈဢဝ်ယႃႈၶႃး ပႃးလႄႈ လႆႈဢဝ်မႃးလူႇပၼ်၊ မၼ်းၵေႃႈၸင်ႇလႆႈဢဝ်မႃးပူတီႈယူႇ တီႈၼင်ႈ တီႈငဝ်ႈမႆႉပေႃးထိ ဝိၼ်ႇၼႃႈၵႂႃႇတၢင်းဝၼ်းဢွၵ်ႇ ဝိၼ်ႇလင်ၸူးတူၼ်ႈမႆႉပေႃးထိ မႆႉၺွင်ႇၼၼ်ႉ။ ပေႃးဝႃႈမၼ်းၼင်ႈယဝ်ႉၼႆၵေႃႈ ၼင်ႈတင်ႈသၸ်ႉၸႃႇဢထိထၢၼ်ႇ လီလီဝႃႈ။ ၼိုင်ႈ ၼင်ၵဝ်ၶႂ်ႈလွၵ်ႈ ပွႆႇမၼ်းလွၵ်ႈ၊ ၼိူဝ်ႉၵဝ်ၶႂ်ႈသဵင် ပွႆႇမၼ်းသဵင်၊ ဢဵၼ်ၵဝ်ၶႂ်ႈၶၢတ်ႇ ပွႆႇမၼ်းၶၢတ်ႇ၊ လုၵ်ႇၶဝ်ၶႂ်ႈႁၵ်း ပွႆႇမၼ်းႁၵ်း၊ လိူတ်ႈၵဝ်ၶႂ်ႈႁႅင်ႈၵေႃႈ ပွႆႇမၼ်းႁႅင်ႈၼႆ။ ပေႃးၵဝ်တေဢမ်ႇပဵၼ်ပုတ်ႉထမႃးၼႆ ၵဝ်တိုၼ်းတေဢမ်ႇလုၵ်ႉဢႃႈ တီႈၼႆႈ။ မၼ်းၸဝ်ႈ ပေႃးမၼ်းၼင်ႈယဝ်ႉၵေႃႈ ၼင်ႈမႁႃႇပလိၼ်ႇလီလီယဝ်ႉ ၸင်ႇလႆႈၶုၵ်းၸႂ်လႆႈ မိူဝ်ႈဢၼ်မၼ်းတိုၵ်ႉပဵၼ်လုၵ်ႈဢွၼ်ႇ မိူဝ်ႈၵႃႈပၢၼ် ၵွပ်ႈပိူဝ်ႈ ပေႃးပဵၼ်ၶၢဝ်းယၢမ်း ပိူၼ်ႈလူဝ်ႇပုၵ်ႇသွမ်ႈၼႃးၼႆႉ ၼႂ်းၶုၼ်မိူင်းၶဝ်ၼႆႉ ၶဝ်တေလႆႈမႃးဝၢၼ်ႇၶဝ်ႈဝၢၼ်ႇၵႃႈ မိူၼ်ၼင်ႇတေႃႇထိုင်မိူင်းထႆး မီးထိုင်မိူဝ်ႈလဵဝ်။ ပေႃးၶၢဝ်းယၢမ်းပိူၼ်ႈတေဝၢၼ်ႇၵႃႈ တေထႆၼႃးၸိူင်ႉၼႆ ၶုၼ်ႁေႃၶမ်း တေဢဝ်ၸိူဝ်ႉၽၼ်းၶဝ်ႈၼၼ်ႉၼႃႇ ပိုၼ်ႁႂ်ႈၸၢဝ်းၼႃး၊ ၸၢဝ်းၼႃးၶဝ်ဢဝ်ၵႂႃႇႁဵတ်းပဵၼ်တီႈပုၵ်ႇသွမ်ႈ ႁႂ်ႈမၼ်းမၢၵ်ႈ ႁႂ်ႈမၼ်းၵိုၼ်းၼၼ်ႉ။ ၶဝ်ႁဵတ်းပွႆးဢၼ်ၼၼ်ႉၼႆလႄႈ မၼ်းၵေႃႈမိူဝ်းယူႇတီႈငဝ်ႈမႆႉလႄႈ မၼ်းၵေႃႈယူႇႁိုင်တၢမ်းသၽႃႇဝၼင်ႈယူႇ တူၺ်းယူႇတီႈဢၼ်လူမ်းထူၺ်ႈၸႂ် ယဝ်ႉၵေႃႈႁဵတ်းႁႂ်ႈၸႂ်ၼိမ်မႃး ဢၼ်လႂ်သဵၼ်ႈဢၼ်ပွႆႇၽႃႈဝၢင်းမႃးၵေႃႈ တူၺ်းၸိူင်ႉၼၼ် တီႈမၼ်းၶဝ်ႈယဝ်ႉဢွၵ်ႇ ဢွၵ်ႇယဝ်ႉၶဝ်ႈယူႇၸိူင်ႉၼၼ်။ ပွင်ႇဝႃႈ ၶဝ်ႈၵိူတ်ႇဢွၵ်ႇတၢႆ ဢမ်ႇဝႃႈလႆႈၼၼ်ႉၼႃႇ ပေႃးတေဝႃႈတႄႉ မၼ်းၶႂ်ႈၶဝ်ႈၵေႃႈၶဝ်ႈ မၼ်းၶႂ်ႈဢွၵ်ႇၵေႃႈဢွၵ်ႇ မၼ်းၶႂ်ႈပွင်းၵေႃႈပွင်း မၼ်းၶႂ်ႈဝႅပ်ႈၵေႃႈဝႅပ်ႈ။ ႁၼ်သၽႃႇဝတီႈမၼ်းပဵၼ်သၽႃႇဝ ၵမ်းလူမ်းထွင်ႇမႃး ၵမ်းဢီႈသင်ၼႆႉ ႁၼ်ၸိူင်ႉၼၼ်။ မိူဝ်ႈမၼ်းတိုၵ်ႉၼင်ႈဝႆႉၸိူင်ႉၼၼ်ၼၼ်ႉ ငဝ်းတူၼ်ႈမႆႉၼႆႉ မၼ်းၶၢႆႉၵႂႃႇတၢင်းလႂ်။ ၵွပ်ႈပိူဝ်ႈဢဝ်လၢႆးၼၼ်ႉမႃးၼင်ႈယဝ်ႉ တင်ႈသၸ်ႉၸႃႇဢထိထၢၼ်ႇလီလီယဝ်ႉၼႆႉ ပေႃးမၼ်းၸဵပ်းၵူၼ်ႈၶိုၼ်ႈမွႆႈၵႅၼ်ႇမႃးယဝ်ႉၼႆႉ ၸႂ်ဢၼ်မၼ်းၽူင်ႉပိဝ်ၼႆႉၵေႃႈ မၼ်း မႃးၼင်ႈတြႃးတီႈငဝ်ႈမႆႉပေႃးထိယဝ်ႉၼႆႉၵေႃႈ လွင်ႈတၢင်းၸဵပ်းၵႅၼ်ႇတူင်ႉတွတ်ႇၼႆႉသၢၼ်ၼႆႉ မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃး မႃးၵႃႈဝႃႈၵႃႈပဵၼ် မိူၼ်ထၢတ်ႈလူမ်းၼႆႉၵေႃႈ တႅင်းဢဝ် သုပ်းဢဝ် မိူၼ်ၼင်ႇၵူၼ်းႁႅင်းလူင်သီႇၵေႃႉ ၵူၼ်းမီးႁႅင်းလူင်သီႇၵေႃႉ မႃးတိုတ်ႉဢဝ် ၽၢႆႇသၢႆႉၽၢႆႇၶႂႃ တိုတ်ႉၶႃ ၽၢႆႇသၢႆႉၵေႃႉၼိုင်ႈ ၽၢႆႇၶႂႃၵေႃႉၼိုင်ႈ တိုတ်ႉၶႅၼ်ၵေႃႉၼိုင်ႈ ၶႅၼ်ၶႂႃၵေႃႉၼိုင်ႈ တိုတ်ႉၶႅၼ်သၢႆႉၵေႃႉၼိုင်ႈ မိူၼ်ၼင်ႇတိုတ်ႉလႄႈ ပေႃးတေပုတ်းတေၶၢတ်ႇဝႃႈ ၶႃဝႃႈ မိုဝ်းၸိူင်ႉၼႆ။ လိူဝ်သေၼၼ်ႉၼႆႉ သမ်ႉမႃးလိမ်ႇ မိူၼ်ၼင်ႇၵူၼ်းဢၼ်ႁဝ်းသၵ်ႉၽႃႈၼၼ်ႉ ၵူၼ်းႁႅင်းလူင်သီႇၵေႃႉၼၼ်ႉ လိမ်ႇမိူၼ်ၼင်ႇႁဝ်းလိမ်ႇၽႃႈၼၼ်ႉဝႃႈ လိမ်ႇႁႂ်ႈၼမ်ႉမၼ်းပေႃးယတ်းၼၼ်ႉၼႃႇ တၢင်းၸဵပ်းဝေႇတၼႃႇ ၼၼ်ႉၵေႃႈ မိူၼ်ၼင်ႇၵူၼ်းယၢပ်ႇႁွၵ်ႇ ဢၢၼ်ႇႁူဝ်ႁဵင်ႁူဝ်မိုၼ်ႇ ၼႆလႄႈ မႃးတႅင်းဢဝ် တႅင်းဢဝ် တၢင်းၸဵပ်းတၢင်းဝေႇတၼႃႇ ဢၼ်တီႈၼေႃႇလွင်းၸဝ်ႈႁဝ်းလႆႈထူပ်းၺႃးၼၼ်ႉ။ လိူဝ်သေၼၼ်ႉၼႆႉ သမ်ႉဝႅၵ်ႇၵႂႃႇ သမ်ႉဢဝ်ၵႂႃႇယၢင်ႈၾႆးဝႃႈ မိူၼ်ၼင်ႇဢဝ်ၽႃႈမိတ်ႈထိူဝ်ၼိူဝ်ႉႁဝ်းဢႃႈလႄႈ မိူၼ်ႁဝ်းၵႂႃႇၸီႇၼိူဝ်ႉၸီႇပႃၸိူဝ်းၼၼ်ႉၼႃႇ ဢဝ်ထိူဝ်ယဝ်ႉလႄႈ ဢဝ်ၵိူဝ်ထုပ်ႉယဝ်ႉလႄႈ ဢဝ်ၵႂႃႇယၢင်ႈၾႆးဝႃႈ တၢင်းၸဵပ်းဝေႇတၼႃႇ ထၢတ်ႈၾႆးထၢတ်ႈလူမ်းၼႆႉ ၸင်ႇဝႃႈ ဢၼ်လႂ်တီႈမၼ်းပေႃႇၵိူတ်ႇၶိုၼ်ႈပဵၼ်မႃး သေတီႈတင်ႈသၸ်ႉၸႃႇဢထိထၢၼ်ႇမႃးယဝ်ႉလူး မၼ်းဢမ်ႇမီးသင်ဢႃႈၼႃႇ။ မၼ်းပေႃႇၵိူတ်ႇၶိုၼ်ႈမႃးၼႂ်းတူဝ်ၼႆႉၵေႃႈ မၼ်းၵေႃႈဝူၼ်ႉဝၢင်းၵႂႃႇတိၵ်းတိၵ်း ၸင်ႇဝႃႈႁႃဢၼတ်ႉတတီႈၼၼ်ႈၼႃႇ။ ၵွပ်ႈပိူဝ်ႈၼၼ် ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၵေႃႈ ၸုၼ်ႉ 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 ၽႃႈ ၽႃႈ ဝၢင်း ဝၢင်း ဢမ်ႇတိတ်း ဢမ်ႇၸပ်း ဢမ်ႇၵပ်း။ လႄႈၵေႃႈ ပိူဝ်ႈမိူဝ်ႈၵူႈပွၵ်ႈၼႆႉ ဢဝ်ဢႃႇယုင်ႇၵႂႃႇဝႆႉလႂ်တီႈၼိုင်ႈ ဢဝ်ၵႂႃႇၶၢႆႉဝႆႉတီႈလႂ်တီႈၼိုင်ႈ ဢၼ်ၼၼ်ႉလႄႈ ၶၢမ်ႇတုၵ်ႉၶဝေႇတၼႃႇ။ မၼ်းမႃးသိုဝ်ႈၵေႃႈ ဢမ်ႇယွမ်းယၢၼ်းလွင်ႈတၢင်းၶတ်းၸႂ် ဝူၼ်ႉပွႆႇၽႃႈဝၢင်းဝႃႈ ၵူႈၸိူဝ်ႉၵူႈလွင်ႈတီႈမၼ်းပဵၼ်ယူႇ ၽွင်းယၢမ်းမိူဝ်ႈလဵဝ်ၼႆႉ မၼ်းဢမ်ႇၸႂ်ႈပဵၼ်ၶွင်ၵဝ် ဢၼ်ၼႆႉၸိူဝ်းလွင်ႈ ပေႃးပဵၼ်ၼၼ်မႃးၼႆႉ ပေႃးထိုင်ပထမယၢမ်းမႃးယဝ်ႉၼႆႉၵေႃႈ မၼ်းၵေႃႈ ဝေႇတၼႃႇဢၼ်ၼၼ်ႉၵေႃႈ လပ်းႁၢႆပႅတ်ႈ။ ပေႃးလပ်းႁၢႆပႅတ်ႈယဝ်ႉၼႆႉၵေႃႈ ၸင်ႇလႆႈႁူႉၶိုၼ်း ဢၵျွင်းဝၼ်းလင် တင်ႈပူၼ်ႉမႃး ပဵၼ်ႁိုဝ်မီးႁိုဝ် လုၵ်ႉတီႈလႂ် ပေႃႇတီႈလႂ်မႃး တူဝ်ၸဝ်ႈၵဝ်ႇ ႁူႉတူဝ်ၸဝ်ႈၵဝ်ႇ ဢမ်ႇၵႃးၼႆႉ သမ်ႉႁူႉထိုင် သတ်ႉတဝႃႇ တင်းမူတ်းတင်းသဵင်ႈ။ ဢၼ်ၼႆႉ ပထမယၢမ်း။ တုတိယယၢမ်းၼႆႉၵေႃႈ သမ်ႉၶိုၼ်း ၼႂ်းယၢမ်းထူၼ်ႈသွင်ၼၼ်ႉ ဢဝ်တင်ႈတႄႇၼႃႇလီႇ ႁဝ်းဝႃႈ ယၢမ်းထူၼ်ႈၼိုင်ႈၼႆႉ ဢဝ်တင်ႈတႄႇၼႃႇလီႇ 6 မူင်းၼႆႉ ပေႃးဝႃႈမိူဝ်ႈလဵဝ်ၼေႃႈ 6 မူင်းတေႃႇထိုင် 10 မူင်းၼႆႉ ယၢမ်းထူၼ်ႈသွင်ၼႆႉ 10 မူင်းတေႃႇထိုင် 4 မၼ်းပဵၼ် 12 ၸူဝ်ႈမူင်းၼၼ်ႉၼႃႇ 10 မူင်း တေႃႇထိုင် 2 မူင်းၼၼ်ႉၼႃႇ 2 မူင်းတေႃႇထိုင် 6 မူင်းၼႆႉ ပွတ်းၼႆႉ 4 ၸူဝ်ႈမူင်း 4 မူင်း ပထမ တုတိယ တတိယယၢမ်းၼႆႉ ပေႃးထိုင်တုတိယယၢမ်းယဝ်ႉၼႆ ႁူႉ မီးႁူတိပ်ႉ မီးတႃတိပ်ႉ ႁူႉ ဝႃႈတၢင်းၼႃႈၼႆႉ တေပဵၼ်ၸိူင်ႉ ဢၼႃႇၵႃႇတၢင်းၼႃႈမႃး တေပဵၼ်ႁိုဝ် ၽီၵေႃႈလႆႈ သၢင်ၵေႃႈလႆႈ ၵႂၢမ်းၽီ ဢၼ်တိပ်ႉပၸၵ်ႉၶုၺၢၼ်ႇလႄႈသင် ႁူတိပ်ႉလႆႈ တႃတိပ်ႉလႄႈသင်ၼႆႉ ပေႃးထိုင်တတိယယၢမ်းမႃးၼႆႉ ပေႃးၸမ်မိူင်းလႅင်းမႃးယဝ်ႉၼႆႉၵေႃႈ ဢသဝၵ်ႉၶယၢၼ်ႇၼႆႉ ၵိလေႇသႃႇ 500 ၼႆႉ ၵွႆပႅတ်ႈၵမ်းလဵဝ်ၵၼ် တေလႆႈၶိုၼ်ႈမႃးပဵၼ်ပုတ်ႉထၸဝ်ႈ။ ပေႃးၶိုၼ်ႈမႃးပဵၼ်ပုတ်ႉထၸဝ်ႈယဝ်ႉၼႆႉ မၼ်းၸဝ်ႈၸင်ႇတေဢိူၼ်ႈဢွၵ်ႇၼႂ်းသူပ်း ႁင်းၵူၺ်းဝႃႈ ဢဝိၸ်ႉၸႃႇ ပတ်ႉၸယႃႇ သင်ႇၶႃႇရႃႇ။ ၵွပ်ႈပိူဝ်ႈထမ်းမီးဢမ်ႇႁၼ် ထမ်းၸႂ်ဢမ်ႇႁူႉၼႆႉ ႁဵတ်းႁိုဝ်ယဝ်ႉတၢႆယဝ်ႉၵိူတ်ႇ ၵိူတ်ႇယဝ်ႉတၢႆ တၢင်းၼႃႈတေလႆႈၵိူတ်ႇ ၵိူတ်ႇတၢႆ တၢႆထႅင်ႈ တေလႆႈယူႇၵတ်းၵတ်းယဵၼ်ယဵၼ်ဝႆႉ။ ၵွပ်ႈပိူဝ်ႈၼၼ် မၼ်းၸဝ်ႈဝူၼ်ႉဝႃႈ ဢေႃႈ ၵွပ်ႈပိူဝ်ႈတြႃးၼႆႉ မၼ်းလိုၵ်ႉလမ်ႇၵမ်ႇၽီႇၼႃႇ ၼႆႉ တေၵႂႃႇႁေႃးၵေႃႈ ဢမ်ႇမီးလွင်ႈသင်ယဝ်ႉ။ ၵွပ်ႈပိူဝ်ႈမၼ်းလိုၵ်ႉၼႃႇ ပိူၼ်ႈတေႁူႉၵေႃႈဢမ်ႇၸႂ်ႈၼႆ တေဢၢၼ်းတေဢမ်ႇႁေႃး ၵေႃႈၼႆ ၶုၼ်သၢင်ၸင်ႇတေႁူႉဢၼ်လႄႈ လုၵ်ႉဢဝ်တီႈမိူင်းသၢင်ၼႆႉ ၸူဝ်ႈလဵတ်ႉမိုဝ်းဢွၼ်ႇၵမ်းလဵဝ်ၼႆႉ မႃးယူႇသိုဝ်ႈၼႃႈတၼ်းတႃ ပုတ်ႉထၶမ်းၽြႃးပဵၼ်ၸဝ်ႈ မႃးယွၼ်းတွင်ႉပၼ်။ ၵွပ်ႈပိူဝ်ႈၸဝ်ႈႁဝ်း ထၢင်ႇသႅင်ပႃႇရမီႇမႃး ၼႂ်းၶၢဝ်းတၢင်း 4 ဢသင်ႇၶႆႇ ပၢႆသႅၼ်ၵမ်ႇၽႃႇ ၵွပ်ႈပိူဝ်ႈဢမ်ႇၸႂ်ႈပုၼ်ႈတႃႇတူဝ်ၸဝ်ႈႁဝ်းၵူၺ်းၼႆႉ ပုၼ်ႈတႃႇဝေႇၼေယသတ်ႉတဝႃႇ တင်းမူတ်းတင်းသဵင်ႈၼႆႉ တေဢွၵ်ႇပူၼ်ႉမူၼ်ႉလွတ်ႈ ၼႂ်းလွင်ႈတၢင်းၵိူတ်ႇထဝ်ႈပဵၼ်တၢႆ။ ၵွပ်ႈပိူဝ်ႈၵူၼ်းႁဝ်းၼႆႉ မၼ်းမိူၼ်ၼင်ႇ ၽုၼ်ႇတီႈမၼ်းမီးၼႂ်းတႃႁဝ်းၼၼ်ႉ မၢင်ၵေႃႉၵေႃႈမီးၵႄႇ မၢင်ၵေႃႉၵေႃႈမီးၼမ်ဝႃႈ။ ၵူၼ်း 100,000 ၵေႃႉၼႆႉ သင်ဝႃႈပွင်ႇၸႅင်ႈလႅင်းၸႂ်ၵၼ်ၼိုင်ႈၵေႃႉၼႆႉၵေႃႈ လႆႈဝႃႈမၼ်းပဵၼ်ၼမ်ႉတွၼ်းယူႇ။ မၼ်းၸဝ်ႈၸင်ႇလႆႈမႃးဝူၼ်ႉၶူၼ်ႉၶႆႈ လွင်ႈမွၵ်ႇမူဝ်သီႇလူင်ၼၼ်ႉၼႃႇ လူင်ၼိုင်ႈၼၼ်ႉ မၼ်းၽုတ်းဢွၵ်ႇမႃး တီႈၼိူဝ်ၼမ်ႉယဝ်ႉ ပေႃးထိုင်မိူင်းလႅင်းမႃး ပေႃးမၼ်းၺႃးသၢႆလႅတ်ႇယဝ်ႉၼႆႉၵေႃႈ မၼ်းတေၵီႈမႃးၼႃႇ။ မွၵ်ႇၼိုင်ႈၼၼ်ႉ ယင်းတိုၵ်ႉတေၽုတ်းဢွၵ်ႇယူႇ မွၵ်ႇၼိုင်ႈၼၼ်ႉၼႆႉ ၸင်ႇတေဢဝ်လွင်ႈမွၵ်ႇမူဝ်သီႇလူင်ၼၼ်ႉၼႃႇ။ ၵူၼ်းႁဝ်းၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ ၸင်ႇတေဝူၼ်ႉၶုၵ်းၸႂ်လႆႈဝႃႈ တေၵႂႃႇႁေႃးတြႃးပၼ်ၽႂ်ၼႆႉ ၸင်ႇတေၶုၵ်းၸႂ်လႆႈ ဢရိယသေႇ တၵ်ႉၵယသေႇၼႆႉ ၵွပ်ႈပိူဝ်ႈၶဝ်မီးၺၢၼ်ႇပိၺ်ႇၺႃႇ ၽႂ်းၽၢႆၼႃႇၼႆႉ ပေႃးၵႂႃႇႁေႃးတြႃးသဵတ်ႈၸႃႇပၼ်ၶဝ်ၼႆႉ ၶဝ်တေပွင်ႇၸႅင်ႈလႅင်းၸႂ်ငၢႆႈ။ ၵွပ်ႈပိူဝ်ႈၼၼ် ပေႃးၶုၵ်းၸႂ်လႆႈ ဢရိယသေႇ ဢုတၵ်ႉၵယသေႇၵေႃႈတၢႆ ဝႃႈဢမ်ႇမီး ဢမ်ႇတၼ်းၶိုတ်းဢႃႈ။ ၵွပ်ႈပိူဝ်ႈၼၼ် ၸင်ႇတေၶုၵ်းၸႂ်လႆႈ ပၼ်ႇၸဝၵ်ႉၵီႇႁႃႈၸဝ်ႈၶဝ် မၼ်းၸဝ်ႈၸင်ႇလႆႈလုၵ်ႉဢဝ်တီႈယူႇမၼ်းၸဝ်ႈၵႂႃႇ လႆႈၵႂႃႇသွတ်ႇဢဝ် ၼႂ်းလွႆတိုင် ၼႂ်းသူၼ်သိူဝ်း ၼႂ်းမိူင်းပႃႇရႃႇၼသီႇ တီႈသူၼ်တိုင်ၶမ်းၼၼ်ႉ မၼ်းၸင်ႇလႆႈလုၵ်ႉဢဝ်လႄႈ ၵႂႃႇသွတ်ႇၼႆႉ ၵႂႃႇႁေႃးထမ်ႇမသဵတ်ႈၸႃႇၼၼ်ႉၼႃႇ။ ႁေႃးထမ်ႇမသဵတ်ႈၸႃႇ လွင်ႈတၢင်း တုၵ်ႉၶသဵတ်ႈၸႃႇလႄႈသင်၊ သမုတယသဵတ်ႈၸႃႇလႄႈသင်၊ ၼိရေႃးထသဵတ်ႈၸႃႇလႄႈသင်၊ မၵ်ႉၵသဵတ်ႈၸႃႇလႄႈသင် ဢၼ်ႁဝ်းၵႆႉဢဝ်မႃးႁေႃးမႃးလၢတ်ႈ ၽြႃးပဵၼ်ၸဝ်ႈႁေႃးတြႃးဢွၼ်တၢင်းသုတ်း မိူဝ်ႈလိူၼ် 8 ၶိုၼ်ႈ 15 ၶမ်ႈ ဝၼ်းပုတ်ႉထၽြႃးပဵၼ်ၸဝ်ႈႁဝ်းၼႆႉ ပဵၼ်ဝၼ်းလိူၼ် 6 မူၼ်း၊ ဝၼ်းထမ်ႇမတြႃးၼႆႉ ပဵၼ်ဝၼ်းလိူၼ် 8 မူၼ်း။ ၵေႃႈၼႆ ဝၼ်းသင်ႇၶႃႇၼႆႉသမ်ႉ ပဵၼ်ဝၼ်းလိူၼ် 8 လွင်ႈ 1 ၶမ်ႈ၊ ဝၼ်းၽိုၵ်းဢၼ်ၸဝ်ႈၵေႃးလၼ်ႇယ တူၵ်းပဵၼ်ရႁၢၼ်းတႃႇၼၼ်ႉ။ ၵွပ်ႈဝႃႈၼၼ်ၼႆ မၼ်းၸဝ်ႈၸင်ႇလႆႈၵႂႃႇႁေႃးတြႃးထမ်ႇမသဵတ်ႈၸႃႇ ၵွပ်ႈပိူဝ်ႈယင်းဢၢၼ်းထိုင်ၽီလႄႈသၢင်ၼင်ႇၵဝ်ႇ၊ ၽီၶဝ်သၢင်ၶဝ်လႆႈမႃးထွမ်ႇတြႃးၵေႃႈ လႆႈတြႃးၵႂႃႇ ဢၢၼ်ႇႁူဝ်လၢႆသင်ႇၶေႇ ဢၢၼ်ႇႁူဝ်လၢႆၵူၵ်းတေႇမၼ်းၼႃႇ ၽီၶဝ်သၢင်ၶဝ် တေလႆႈတြႃးၵႂႃႇ။ မီးၸဝ်ႈၵေႃးလၼ်ႇယၼၼ်ႉ တူၵ်းပဵၼ်သေႃးတႃႇပၢၼ်ႇ လႆႈပဵၼ်ဢရိယႃႇသေႃးတႃႇပၢၼ်ႇၵႂႃႇ။ ၵွပ်ႈပိူဝ်ႈၼၼ်ၼႆ မၼ်းၸဝ်ႈႁေႃးတြႃးသဵတ်ႈၸႃႇဢွၼ်တၢင်းၼႆႉ ၵွပ်ႈပိူဝ်ႈလွင်ႈတၢင်းတုၵ်ႉၶသဵတ်ႈၸႃႇ ၵၢၼ်ၵိူတ်ႇ ၵၢၼ်ထဝ်ႈ ၵၢၼ်ပဵၼ် ၵၢၼ်တၢႆ လႆႈထူပ်းၺႃး လႆႈၽၢတ်ႇယၢၼ် လႆႈယူႇၸွမ်းႁိမ်းႁွမ်းၵူၼ်း လႆႈၽၢတ်ႇယၢၼ်ၵူၼ်းတီႈဢၼ်ႁဝ်းႁၵ်ႉႁဝ်းမၵ်ႉႁဝ်းၸိူၵ်ႈ လႆႈယူႇၸမ်ႁိမ်းႁွမ်းၵူၼ်းတီႈဢၼ်ႁဝ်းဢမ်ႇႁၵ်ႉဢမ်ႇမၵ်ႉဢမ်ႇၸိူၵ်ႈ ၵေႃႈပဵၼ်တုၵ်ႉၶ။ ၵွပ်ႈပိူဝ်ႈသင် မၼ်းပဵၼ်ႁဵတ်ႇႁၢၵ်ႈငဝ်ႈမၼ်း ၵွပ်ႈပိူဝ်ႈတၼ်ႇႁႃႇၵိလေႇသႃႇ ၼႂ်းၵိလေႇသႃႇ 10 တူဝ်ၼႆႉ ပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းမၼ်း ဢွၼ်ႁွတ်ႈၸွတ်ႇထိုင်ၵႂႃႇတီႈ ၼႂ်းမိူင်းၵူၼ်းလႄႈသင် ၼႂ်းမိူင်းၽီလႄႈသင် ၼႂ်းမိူင်းသၢင် ရူႇပႃႇ ရူႇပႃႇလႄႈသင်ၼႆႉ ၵွပ်ႈပိူဝ်ႈတၼ်ႇႁႃႇဢွၼ်ႁူဝ်ထူဝ်းၼႃႈၵႂႃႇၼႆႉ ၸင်ႇတေလႆႈၵိူတ်ႇထဝ်ႈပဵၼ်တၢႆ။ ၵွပ်ႈပိူဝ်ႈမီးလွင်ႈတၢင်းဢၵျွင်းလႄႈဢၵျူဝ်းၼႆႉ ဢၼ်ၵိူတ်ႇထဝ်ႈပဵၼ်တၢႆၼႆႉ ၵွပ်ႈပိူဝ်ႈမၼ်းပဵၼ်တူဝ်တုၵ်ႉၶသဵတ်ႈၸႃႇ။ ႁဵတ်ႇႁၢၵ်ႈငဝ်ႈဢၵျွင်း တီႈႁဵတ်းႁႂ်ႈမၼ်းၵိူတ်ႇတၢႆၼႆႉ ၵွပ်ႈပိူဝ်ႈတၼ်ႇႁႃႇၵိလေႇသႃႇ လေႃးၽ တေႃးသ မေႃးႁ မႃႇၼ ဢတ်ႉတတိတ်ႉထိ ဝိၸိၵိတ်ႉသႃႇ ၵုၵ်ႉၵုတ်ႉၸ ထိၼမိတ်ႉထ ႁိရိဢေႃးတပ်ႉပၼႆႉ ၵိလေႇသႃႇ 10 တူဝ်ၼႆႉ ဢွၼ်ႁူဝ်ထူဝ်းၼႃႈ ပဵၼ်ဢၵျွင်းမၼ်း။ ၼိရေႃးထသဵတ်ႈၸႃႇ ႁွင်ႉဝႃႈ ဢၼ်တီႈဢၼ်ဢမ်ႇၵိူတ်ႇထဝ်ႈပဵၼ်တၢႆၼၼ်ႉ ႁွင်ႉဝႃႈ ၼိတ်ႉၸ သၼ်ႇတိ သုၶ ဢမတထၢတ်ႈၼႆႉမီးဢေႃႈ။ ပဵၼ်သင်ၼႆ ပဵၼ်ၼိပ်ႉပၢၼ်ႇ ႁွင်ႉဝႃႈ ၽွၼ်းဢၵျူဝ်းသုၶၼႆႉ။ ၵေႃႈၼႆ တေလႆႈႁဵတ်းၸိူင်ႉႁိုဝ်ၼႆ တေလႆႈယၢင်ႈၸွမ်းသဵၼ်ႈတၢင်းသၢႆၵၢင်။ မိူဝ်ႈၵူႈပွၵ်ႈတႄႉ ၶဝ်ဢဝ်သတိ သမႃႇထိ သီႇလ ဢွၼ်ႁူဝ်တိၵ်းတိၵ်းၼႃႇ။ ၵေႃႈၼႆ သမ်ႉၶိုၼ်းပိၼ်ႇမႃးဢဝ်ပိင်ႇၺႃႇဢွၼ်ႁူဝ်ၼႃႇ။ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ။ ၼႂ်းသဵၼ်ႈတၢင်းသၢႆၵၢင်ၼႆႉ တေလႆႈယၢင်ႈၸွမ်းသဵၼ်ႈတၢင်းဢရိယမၵ်ႉၵပႅတ်ႇပိူင်၊ သမ်ႇမႃႇတိတ်ႉထိ တၢင်းႁၼ်မၢၼ်ႇမႅၼ်ႈ၊ သမ်ႇမႃႇသင်ႇၵပ်ႉပ တၢင်းဝူၼ်ႉမၢၼ်ႇမႅၼ်ႈ၊ သမ်ႇမႃႇဝႃႇၸႃႇ တၢင်းလၢတ်ႈမၢၼ်ႇမႅၼ်ႈ၊ သမ်ႇမႃႇၵမ်ႇမၼ်ႇတ ၵၢၼ်ႁဵတ်းမၢၼ်ႇမႅၼ်ႈ၊ သမ်ႇမႃႇဢႃႇၸီႇဝ ၵၢၼ်လဵင်ႉဢသၢၵ်ႈသၢႆၸႂ်မၢၼ်ႇမႅၼ်ႈ၊ သမ်ႇမႃႇဝႃႇယႃႇမ တၢင်းၶတ်းၸႂ်မၢၼ်ႇမႅၼ်ႈ၊ သမ်ႇမႃႇသတိ တၢင်းတိုၼ်ႇသတိမၢၼ်ႇမႅၼ်ႈၼႆႉ၊ သမ်ႇမႃႇသမႃႇထိ ၵၢၼ်တင်ႈမၼ်ႈမၢၼ်ႇမႅၼ်ႈ။ ၼႂ်းဢရိယမၵ်ႉၵပႅတ်ႇပိူင်ၼႆႉ တေလႆႈဢဝ်ပိင်ႇၺႃႇ သီႇလ သမႃႇထိ၊ ပေႃးယေႃႈမီးသၢမ်တူဝ် ဢဝ်ပိင်ႇၺႃႇ သီႇလ သမႃႇထိ ဢွၼ်ႁူဝ်။ ဢဝ်လွင်ႈတၢင်းႁၼ်မၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈၼႆလႄႈ ၵွၵ်းပႅတ်ႈလွင်ႈတၢင်းႁၼ်ၽိတ်းဝူၼ်ႉၽိတ်း။ မိတ်ႉသႃႇတိတ်ႉထိ မိတ်ႉသႃႇသင်ႇၵပ်ႉပ ႁွင်ႉဝႃႈ တၢင်းႁၼ်ၽိတ်းဝူၼ်ႉၽိတ်း။ ဢဝ်လွင်ႈတၢင်းႁၼ်မၢၼ်ႇမႅၼ်ႈၼႆႉ ဝူၼ်ႉမၢၼ်ႇမႅၼ်ႈၼၼ်ႉ ၽႃႈဝၢင်းဢဝ်ပိင်ႇၺႃႇဢွၼ်ႁူဝ်ထူၼ်ႈၼႃႈလႄႈ ၵွၵ်းပႅတ်ႈ။ ပေႃးပဵၼ်ၼၼ်ယဝ်ႉၼႆၵေႃႈ ပေႃးႁေႃးတြႃးထမ်ႇမသဵတ်ႈၸႃႇ သုတ်းၵႂႃႇၼႂ်းဢရိယသဵတ်ႈၸႃႇ တူပ်းပၢႆ ယဝ်ႉတီႈဢရိယသဵတ်ႈၸႃႇသီႇပိူင်၊ တုၵ်ႉၶသဵတ်ႈၸႃႇ သမုတယသဵတ်ႈၸႃႇ ၼိရေႃးထသဵတ်ႈၸႃႇ မၵ်ႉၵသဵတ်ႈၸႃႇ။ တုၵ်ႉၶတီႈဢၼ်မၼ်းမီးတႄႉ ဢၵျွင်းတီႈႁဵတ်းႁႂ်ႈမၼ်းတုၵ်ႉၶၼႆႉမီးတႄႉ၊ ၵုၼ်ႇဢၵျူဝ်းသုၶ ႁွင်ႉဝႃႈၼိပ်ႉပၢၼ်ႇၼႆႉမီးတႄႉ၊ ႁဵတ်ႇႁၢၵ်ႈငဝ်ႈဢၵျွင်း မၼ်းမီးဢၵျွင်းလႄႈမီးဢၵျူဝ်း၊ ၵွပ်ႈပိူဝ်ႈမီးႁဵတ်ႇတုၵ်ႉၶ ၸင်ႇလႆႈမီးၽူၼ်တုၵ်ႉၶ။ ပေႃးဢဝ်ႁဵတ်ႇတုၵ်ႉၶဢွၵ်ႇယဝ်ႉၼႆၵေႃႈ ၽူၼ်သုၶၼၼ်ႉၵေႃႈၵိူတ်ႇ။ တေလႆႈဢဝ်ပိင်ႇၺႃႇ တၢင်းႁၼ်တၢင်းႁူႉ တၢင်းႁၼ်မၢၼ်ႇမႅၼ်ႈၼၼ်ႉ ၵွၵ်းပႅတ်ႈ လွင်ႈတၢင်းႁၼ်ၽိတ်းဝူၼ်ႉၽိတ်း ႁၼ်ဝႃႈမီးႁူဝ်မီးၶႃ မီးမိုဝ်းမီးတူဝ် မီးၸႂ်မီးၸဵပ်း၊ ၵွၵ်းဢွၵ်ႇဝႃႈ မၼ်းဢမ်ႇမီးႁူဝ်မီးၶႃ ဢမ်ႇမီးမိုဝ်းမီးတူဝ်မီးၸႂ်ၼၼ်ႉ။ ဢဝ်မၵ်ႉၵသဵတ်ႈၸႃႇၼႆႉ ၵွၵ်းပႅတ်ႈ လွင်ႈတၢင်း သမုတယသဵတ်ႈၸႃႇၼႆႉ ႁေႃႈႁႃႁၼ် ယဝ်ႉၵေႃႈတႅပ်းႁွတ်ႈ။ ၵေႃႈၵႂၢမ်းတႆးႁဝ်း ႁႃတုၵ်ႉၶ ႁၼ်ဢၵျွင်းတုၵ်ႉၶ တတ်းဢၵျွင်းတုၵ်ႉၶ တတ်းဢတ်ႉတ ထိုင်ၵႂႃႇတီႈပဵၼ်ဢမတၼႆႉ ၵွပ်ႈပိူဝ်ႈ ပၼ်ႇၸဝၵ်ႉၵီႇႁႃႈၸဝ်ႈၶဝ်ၼၼ်ႉ ဢဝ်သတ်ႉထႃႇယုမ်ႇယမ် ၽီၶဝ်သၢင်ၶဝ်ၼၼ်ႉ ဢဝ်သတ်ႉထႃႇယုမ်ႇယမ် ၼိူဝ်ၶေႃႈသင်ႇၵႂၢမ်းသွၼ်ပုတ်ႉထၸဝ်ႈယဝ်ႉၼႆၵေႃႈ တတ်းပႅတ်ႈဝိၸိၵိတ်ႉသႃႇ ယဝ်ႉၵေႃႈ ဢတ်ႉတၼၼ်ႉ ၶၢတ်ႇတၢင်းလင်။ ၵွပ်ႈပိူဝ်ႈ ၽီၶဝ်သၢင်ၶဝ်ၼႆႉ ၶဝ်ဢမ်ႇမီးၸဵပ်းမိူၼ်ႁဝ်း ၶဝ်ဢမ်ႇမီးၵူၼ်ႉမိူၼ်ႁဝ်း ၶဝ်ဢမ်ႇမီးၶိုၼ်ႈမိူၼ်ႁဝ်း မၼ်းလူဝ်ႇလႆႈၵွႆဢတ်ႉတဢွၼ်တၢင်းဝႃႈ။ ၶဝ်မီးလွင်ႈတၢင်းယုမ်ႇ ဝႃႈမၼ်းၸိုဝ်ႈၸႂ်ႈမၢၼ်ႇမႅၼ်ႈတႄႉ ပုတ်ႉထၸဝ်ႈႁေႃးတြႃးပၼ်ၼႆႉ ၸိုဝ်ႈၸႂ်ႈမၢၼ်ႇမႅၼ်ႈတႄႉ။ ၵွပ်ႈပိူဝ်ႈၼၼ် လႆႈဢဝ်သတ်ႉထႃႇႁႅင်းယႂ်ႇလႄႈ ပိူၼ်ႈႁွင်ႉဝႃႈပဵၼ်သတ်ႉထႃႇဢရိယႃႇ ပဵၼ်သုၶပတိပတႃႇပိၺ်ႇၺပုၵ်ႉၵူဝ်ႇ။ ဢဝ်သတ်ႉထႃႇယုမ်ႇယမ်တြႃးၽြႃးပဵၼ်ၸဝ်ႈလႄႈ တတ်းပႅတ်ႈဝိၸိၵိတ်ႉသႃႇ လွင်ႈတၢင်းႁၼ်ၽိတ်းၸိူဝ်းၼၼ်ႉ ယဝ်ႉၵေႃႈ ဢတ်ႉတမၼ်းၶၢတ်ႇတၢင်းလင်။ မိူၼ်ၼင်ႇၸဝ်ႈၵေႃးတၼ်ႇယၼၼ်ႉၵေႃႈ ဢဝ်သတ်ႉထႃႇယုမ်ႇယမ် ၼိူဝ်ၶေႃႈသင်ႇၵႂၢမ်းသွၼ်ပုတ်ႉထၸဝ်ႈယဝ်ႉၼႆၵေႃႈ တတ်းပႅတ်ႈဝိၸိၵိတ်ႉသႃႇ ဢတ်ႉတၶၢတ်ႇတၢင်းလင်။ တႄႇဝႃႈ မၼ်းၼင်ႇႁိုဝ်ပေႃးႁၼ်ၸဵပ်းႁၼ်တုၵ်ႉၶ ႁိုဝ်ပေႃးလိူဝ်ဢူၵ်းလိူဝ်ၸႂ် ၼင်ႈၸႂ်ပုတ်း ပေႃးၶႂ်ႈပုတ်းၶႂ်ႈၶၢတ်ႇၼႆ ဢမ်ႇၸႂ်ႈဝႃႈ။ ဢဝ်သတ်ႉထႃႇယုမ်ႇယမ် ဢွၼ်တၢင်းၼႆလႄႈ ၸင်ႇလႆႈတတ်းပႅတ်ႈဝိၸိၵိတ်ႉသႃႇ။ ၵွပ်ႈပိူဝ်ႈပိူၼ်ႈပဵၼ်ၸဝ်ႈပႃႇရမီႇ ၸဝ်ႈၵေႃးတၼ်ႇယၼႆႉ မၼ်းလႆႈသူးတွင်းဝႆႉ ႁႂ်ႈလႆႈၺႃးတြႃးဢွၼ်တၢင်းပိူၼ်ႈသဵင်ႈသဵင်ႈ ႁႂ်ႈလႆႈၺႃးတြႃးႁူဝ်ဢူးပိူၼ်ႈသဵင်ႈသဵင်ႈ။ ၵွပ်ႈပိူဝ်ႈမီးလွင်ႈတၢင်းသူးတွင်းၸိူင်ႉၼၼ်ၼႆႉ မၼ်းၵေႃႈလႆႈဢွၼ်တၢင်းပိူၼ်ႈမူၼ်းမူၼ်းဢႃႈ တြႃးၼႆႉ။ ၵူၺ်းၵႃႈ ဝၢႆးၼၼ်ႉမႃးၼႆႉ ၽြႃးပဵၼ်ၸဝ်ႈႁဝ်း ၸင်ႇလႆႈမႃးႁေႃး တီႈဢၼ်မၼ်းပဵၼ်ပရမတ်ႉ တီႈဢၼ်ႁဝ်းလႆႈဢဝ်မႃးၸႂ်ႉတိုဝ်းၵမ်ၵၼ်ယူႇ ၽွင်းယၢမ်းမိူဝ်ႈလဵဝ် ၼႂ်းဢၼတ်ႉတလၵ်ႉၶၼသုတ်ႈၼၼ်ႉ။ ဢၼ်ၼႆႉၵေႃႈ ႁဝ်းတေႁေႃးသိုပ်ႇၵႂႃႇ ဝၼ်းမိူဝ်ႈၽုၵ်ႈ ဝၼ်းထူၼ်ႈ 6 ထူၼ်ႈ 7 ထူၼ်ႈ 8 ထူၼ်ႈ 9 ထူၼ်ႈ 10 ႁိုင် ပေႃးလႆႈထိုင်ၶၼ်ႇထႃႇႁႃႈပိူင်။ ဢၼ်ၼႆႉၵေႃႈ ပိူဝ်ႈမၼ်းပဵၼ်ပိူင် ဢၼတ်ႉတဝိပသ်သၼႃႇၼႆလႄႈ ႁဝ်းၵေႃႈတေလႆႈဢဝ်ႁေႃးၵႂႃႇ မိူဝ်ႈပႆႇထိုင်ဢၼတ်ႉတၼၼ်ႉၼႆႉ ၽြႃးပဵၼ်ၸဝ်ႈႁဝ်းၵေႃႈႁေႃး လွင်ႈထမ်ႇမသဵတ်ႈၸႃႇယဝ်ႉၼႆႉ ဢဝ်သတ်ႉထႃႇယုမ်ႇယမ် ၼိူဝ်ၶေႃႈသင်ႇၵႂၢမ်းသွၼ်ၼႆလႄႈ မိူၼ်ႁဝ်းလႆႈထွမ်ႇတြႃးယူႇၼၼ်ႉၼႃႇ ယဝ်ႉၵေႃႈ တတ်းပႅတ်ႈလွင်ႈတၢင်းႁၼ်ၽိတ်း ဝူၼ်ႉၽိတ်းႁဝ်းယဝ်ႉၵေႃႈ တူၵ်းပဵၼ်ဢရိယႃႇၵမ်းလဵဝ် မၼ်းဢမ်ႇၸႂ်ႈလူဝ်ႇမႃးၼင်ႈ ဢၼ်ၼႆႉ ပေႃးၸဵပ်း ပေႃးၵူၼ်ႉ ပေႃးၶိုၼ်ႈ ပေႃးမွႆႈ ပေႃးၵႅၼ်ႇ ၸႂ်တၢႆ ပေႃးၵိူတ်ႇ ပေႃးၶႂ်ႈႁွင်ႉၶႂ်ႈႁႆႈၼႆႉ မၼ်းဢမ်ႇမီး။ ၵွပ်ႈပိူဝ်ႈပဵၼ်ၸဝ်ႈပႃႇရမီႇ ပိူၼ်ႈလႆႈသၢင်ႈထႅမ်ပႃႇရမီႇဝႆႉလူး။ ၶဝ်လႆႈသၢင်ႈထႅမ်ပႃႇရမီႇဝႆႉ 100,000 ၵမ်ႇၽႃႇ ၸင်ႇတေလႆႈ ဢၼ်ၸုမ်းပဵၼ်မႁႃႇသႃႇဝၵၼႆႉ ၵွပ်ႈပိူဝ်ႈပိူၼ်ႈမီးပႃႇရမီႇဝႆႉ။ မိူၼ်ႁဝ်းႁႃးတႄႉ မၼ်းလူဝ်ႇမီးပႃႇရမီႇ ႁဝ်းလူဝ်ႇမီးလွင်ႈတၢင်းၼမ်ႉႁတ်း လွင်ႈတၢင်းႁတ်းႁတ်းႁၢၼ်ႁၢၼ် တေလႆႈဢဝ်ဢတ်ႉတတိတ်ႉထိၼႆႉ ၵွႆပႅတ်ႈ မၼ်းပိူင်ႈၵၼ်ၸိူင်ႉၼႆ။ လႄႈၵေႃႈ ပိူဝ်ႈဢၼ်ၸဵပ်းၵူၼ်ႉၶိုၼ်ႈမွႆႈၵႅၼ်ႇ တုၵ်ႉၶၶၢၼ်ၸႂ် လိူဝ်ဢူၵ်းလိူဝ်ၸႂ်ၼႃႇ ၼမ်ႉႁူၼမ်ႉတႃ ပေႃးၶႂ်ႈတူၵ်း ၶၢမ်ႇဝေႇတၼႃႇ ယူႇၸိူင်ႉၼၼ်ၼႃႇ ၽီၶဝ်ဢမ်ႇမီးၼႃႇ သၢင်ၵေႃႈဢမ်ႇမီး တုၵ်ႉၶၼႆႉ ၸဵပ်းၼႆႉ တႃႇႁေႃးပၼ်ၶဝ် ၶဝ်ၵေႃႈဢမ်ႇပွင်ႇ။ ၵွပ်ႈပိူဝ်ႈၺၢၼ်ႇပိင်ႇၺႃႇၶဝ်ၼႆႉ ၽႂ်းၽၢႆႇလိူဝ်သေၵူၼ်း ၵူၺ်းၵႃႈ ဢမ်ႇမီးၸဵပ်း ဢမ်ႇမီးၵူၼ်ႉ ဢမ်ႇမီးၶိုၼ်ႈ ဢမ်ႇမီးႁူင်းယႃယႃ ဢမ်ႇမီးထဝ်ႈ မၼ်းမိူၼ်မိူင်းၵူၼ်းႁဝ်းၼႃႇ။ ၵွပ်ႈပိူဝ်ႈၼၼ်လႄႈ ဢၼ်ၼၼ်ႉႁွင်ႉဝႃႈပဵၼ်သတ်ႉထႃႇဢရိယႃႇ။ မိူၼ်ၼင်ႇၸဝ်ႈၵေႃးတၺ်ႇၺၼႆႉၵေႃႈ ပဵၼ်သတ်ႉထႃႇဢရိယႃႇ တတ်းပႅတ်ႈဝိၸိၵိတ်ႉသႃႇ ၽွမ်ႉၵၼ်ၼႆယဝ်ႉၵေႃႈ တူၵ်းပဵၼ်ဢရိယႃႇသေႃးတႃႇပၼ်ႇ။ ထိုင်တီႈတူၵ်းပဵၼ်ဢရိယႃႇသေႃးတႃႇပၼ်ႇ ၽီလႄႈသင် သၢင်လႄႈသင် ၵူၼ်းလႄႈသင် ၸဝ်ႈၵေႃးတၼ်ႇယၼၼ်ႉ တူၵ်းပဵၼ်သေႃးတႃႇပၼ်ႇၵႂႃႇယဝ်ႉၼႆ။ ၽြႃးပဵၼ်ၸဝ်ႈၸင်ႇလႆႈႁေႃး တီႈဢၼ်ထမ်ႇမသဵတ်ႈၸႃႇၼၼ်ႉ ၵေႃးတၼ်ႇယေႃး ၵေႃးတၼ်ႇယေႃး ၽတ်ႉတိယေႃး ဝႃႇပေႃး မႁႃႇၼႃႇမေႃး ၸ သၸ်ႉၸိ ဢေႇတေ ပၼ်ႇၸ မႁႃႇထေႇရႃႇ ပၼ်ႇၸ ဝၵ်ႉၵီႇတိ ဢုတ်ႉၸႃႇရေႇတိ။ ဢၼ်ၼႆႉဝႃႈ ၸဝ်ႈၵေႃးတၼ်ႇယ ၸဝ်ႈၵေႃးတၼ်ႇယ လႆႈႁၼ်ယဝ်ႉၼေႃႈ လႆႈႁူႉယဝ်ႉၼေႃႈ တြႃးတီႈဢၼ်ၵဝ်လႆႈထူပ်းလႆႈၺႃးၵေႃႈ မိူဝ်ႈၵဝ်လႆႈထူပ်းလႆႈၺႃး လႆႈႁၼ်မိူၼ်ၵဝ်ၼေႃႈ ဝႃႈသွင်ၵမ်း တူၺ်းလူးၼႆၼႃႇ။ ၸဝ်ႈၽတ်ႉတိယ ၸဝ်ႈဝပ်ႉပ ၸဝ်ႈမႁႃႇၼၢမ်ႇ ၸဝ်ႈဢသၸ်ႉၸိၼႆႉ ၸဝ်ႈၵေႃးတၼ်ႇယၼႆႉ ထူပ်းယဝ်ႉဢိူဝ်ႈ လႆႈႁူႉယဝ်ႉ လႆႈႁၼ်ယဝ်ႉဢိူဝ်ႈ တြႃး ပွင်ႇဝႃႈၸိူင်ႉၼႆ။ ၵွပ်ႈပိူဝ်ႈၼၼ်လႄႈ မၼ်းပဵၼ်ပိူင် တီႈဢၼ်ႁဝ်းယၢမ်ႈႁေႃးမႃး ၵူႈပွၵ်ႈပွၵ်ႈ ၼႂ်းပၢင်တြႃး ဢၼ်လႂ်သေဢမ်ႇဝႃႈ ၵွပ်ႈပိူဝ်ႈမၼ်းၶၢတ်ႇဢမ်ႇလႆႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ႁဝ်းႁဵတ်းယူႇၼႆႉၼႆႉ မၼ်းသမ်ႉလုၵ်ႉတီႈလႂ် ၽႂ်သမ်ႉႁဵတ်းဢွၵ်ႇမႃးၼႆၵေႃႈ ႁဝ်းမီးပိူင်မၼ်းၼၼ်ႉၼႃႇၼေႃႈ။ ႁဝ်းမီးၼႂ်းပပ်ႉၼႂ်းလိၵ်ႈ မၢင်မဵဝ်းၵေႃႈ သမ်ႉတေလႆႈဢဝ်မႃးၸႂ်ႉၼင်ႇၵဝ်ႇ။ ၼႂ်းပပ်ႉၼႂ်းလိၵ်ႈၵေႃႈ ပိူဝ်ႈမၼ်းပဵၼ်ပိူင် သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ။ ၼႂ်းသဵၼ်ႈတၢင်းသၢႆၵၢင်ၼႆႉ မၼ်းၸႂ်ႉပိူင်ၶွင်ထမ်ႇမသဵတ်ႈၸႃႇ ၼႂ်းဢရိယမၵ်ႉၵပႅတ်ႇပိူင် ထမ်ႇမၸၵ်ႉၵပဝတ်ႉတၼသုတ်ႈၼၼ်ႉ မၼ်းဢဝ်လွင်ႈတၢင်းသမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ဢဝ်လွင်ႈတၢင်းပိင်ႇၺႃႇ သီႇလ သမႃႇထိ ၵိုတ်းၸွမ်းၵၼ်ၼႆယဝ်ႉလႄႈ ဢဝ်မႃးၽႃႇၸွမ်း ဢၼတ်ႉတလၵ်ႉၶၼသုတ်ႈ မၼ်းၸႂ်ႉယူႇသွင်တူဝ်ႁဵတ်းၵၢၼ်။ လွင်ႈတၢင်း ႁဝ်းတေဢဝ်လွင်ႈတၢင်းပိင်ႇၺႃႇ တၢင်းႁူႉတၢင်းမေႃ ဢၼ်လဵဝ်လႄႈ တေတတ်းပႅတ်ႈၵႃႈပၢၼ်ၽွင်းယၢမ်းလဵဝ်ၼႆႉ မၼ်းႁဵတ်းယၢပ်ႇ။ ၵွပ်ႈပိူဝ်ႈၼၼ်လႄႈ ၸင်ႇတေဢဝ် ထမ်ႇမၸၵ်ႉၵပဝတ်ႉတၼသုတ်ႈၼၼ်ႉ လွင်ႈတၢင်းသဵၼ်ႈတၢင်းသၢႆၵၢင်ၼၼ်ႉ ဢဝ်မႃးၵိုတ်းၸွမ်း ဢၼ်ထႃႇႁႃႈပိူင်ပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ဝၼ်းမိူဝ်ႈၽုၵ်ႈမႃးၼႆႉၵေႃႈ ႁဝ်းၵေႃႈၵွႆႈသိုပ်ႇၶိုၼ်းႁေႃးၵႂႃႇ။ ၵူၺ်းၵႃႈ တီႈတႄႉၵေႃႈ ႁဝ်းၵေႃႈႁဵတ်းမႃးၵူႈဝၼ်းယူႇယဝ်ႉဢႃႈ လွင်ႈရုပ်ႈၼၢမ်ႇၶၼ်ႇထႃႇပဵၼ်ဢၼတ်ႉတၼႆႉ။ ၵူၺ်းၵႃႈ ႁဝ်းဢမ်ႇပႆႇၸႅၵ်ႇၽေ ဢၼ်လႂ်ပဵၼ်ရုပ်ႈ ဢၼ်လႂ်ပဵၼ်ဝိၺ်ႇၺၢၼ်ႇ ဢၼ်လႂ်ပဵၼ်ဝေႇတၼႃႇ ဢၼ်လႂ်ပဵၼ်သၺ်ႇၺႃႇ ဢၼ်လႂ်ပဵၼ်သင်ႇၶႃႇရ ႁဝ်းဢမ်ႇၸႅၵ်ႇၽေဝႆႉ ပဵၼ်တွၼ်ႈပဵၼ်တွၼ်ႈၵၼ်ၼၼ်ႉၵူၺ်း။ ၵူၺ်းၵႃႈ ဢၼ်ႁဝ်းႁဵတ်းယူႇၽွင်းယၢမ်းမိူဝ်ႈလဵဝ်ၼႆႉၼႆၵေႃႈ မၼ်းၵေႃႈပဵၼ်ၵၼ်မိူၼ်ၵၼ်တင်းသဵင်ႈဢႃႈ။ ဢၼ်ႁဝ်းဝူၼ်ႉႁၼ် သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ တၢင်းႁၼ်မၢၼ်ႇမႅၼ်ႈ တၢင်းဝူၼ်ႉမၢၼ်ႇမႅၼ်ႈၼၼ်ႉၼႆၵေႃႈ မၼ်းပဵၼ်သဵၼ်ႈတၢင်းသၢႆၵၢင်ယူႇယဝ်ႉ။ မိူၼ်ၼင်ႇ မၼ်းဢမ်ႇၸႂ်ႈတူဝ်ၵဝ်ၸႂ်ၵဝ် မၼ်းဢမ်ႇၸႂ်ႈၸဵပ်းၵဝ်ၼႆၵေႃႈ ပွင်ႇဝႃႈ ၶၼ်ႇထႃႇႁႃႈပိူင်ပဵၼ်ဢၼတ်ႉတယူႇယဝ်ႉ။ မၼ်းၵေႃႈပဵၼ်ပိူင်ၶွင်ဢၼတ်ႉတလၵ်ႉၶၼသုတ်ႈ။ ၵူၺ်းၵႃႈ ႁဝ်းဢမ်ႇသပ်းလႅင်းၸႅၵ်ႇၽေႁႂ်ႈမၼ်း ဢၼ်လႂ်ဢၼ်ၼၼ်ႉ ၸုမ်းလႂ်ၸုမ်းၼၼ်ႉ မၼ်းပွင်ႇၸိူင်ႉႁိုဝ် မီးၸိူင်ႉႁိုဝ် သႃႇသၼႃႇသၢၵ်ႈသေႇၼႆႉ မၼ်းဢွၵ်ႇတီႈလႂ် လုၵ်ႉတီႈလႂ်မႃး ဢၼ်ၼၼ်ႉ ႁဝ်းဢမ်ႇသပ်းလႅင်းႁႂ်ႈမၼ်းလိုၵ်ႉလမ်ႇတိူဝ်ႉၵူၺ်းၼႃႇၵေႃႈ ၵွပ်ႈပိူဝ်ႈ ၼင်ႇႁိုဝ်လႄႈ ႁဝ်းပေႃးလီပွင်ႇၸႅင်ႈလႅင်းသႂ် ႁႂ်ႈမၼ်းငၢႆႈငၢႆႈလူမ်လူမ် ႁႂ်ႈမၼ်းႁတ်း ႁႂ်ႈမၼ်းႁူႉသၽေႃး တီႈမၼ်းပဵၼ်ဢၼတ်ႉတၼၼ်ႉၼႆၵေႃႈ ႁဝ်းၵေႃႈဢဝ်လၢႆးၵျၢင်ႉတိုဝ်းၵမ်ၵေႃႈမီး ႁႂ်ႈပေႃးလႆႈထူပ်းလႆႈၺႃး ႁႂ်ႈပေႃးလႆႈပွင်ႇၸႅင်ႈလႅင်းသႂ်ၼၼ်ႉလႄႈ ႁႂ်ႈပေႃးလႆႈႁဵတ်းလႆႈငၢႆႈငၢႆႈ။ ပေႃးႁဝ်းပွင်ႇၸႅင်ႈလႅင်းသႂ်ငၢႆႈငၢႆႈယဝ်ႉၼႆၵေႃႈ ႁဝ်းၸင်ႇတေလႆႈမႃးသပ်းလႅင်းဝႃႈ တီႈဢၼ်ႁဝ်းႁဵတ်းယူႇၼႆႉ မၼ်းပဵၼ်ပိူင်သင်တႄႉ မီးၼႂ်းလိၵ်ႈၼႂ်းလၢႆးဢၼ်လႂ် ၽႂ်သမ်ႉႁေႃးဝႆႉဢွၼ်တၢင်း ႁဝ်းသမ်ႉဢဝ်ပိူင်တီႈလႂ်မႃး ဢဝ်သုတ်ႈဢၼ်လႂ်မႃး ၸိူဝ်းၼႆႉ ႁဝ်းၵေႃႈမီးလၵ်းထၢၼ် မီးသၢၵ်ႈသေႇမၼ်း ၼၼ်ႉၵေႃႈ ႁဝ်းၸင်ႇတေလႆႈမႃး ၶႆႈ ပွၵ်ႇၵၢဝ်ႇထိုင်ၵၼ်။ ဢၼ်ႁဝ်းၵျၢင်ႉတိုဝ်းၵမ်ဢဝ်ၸိူဝ်းၼႆႉ မၼ်းဢမ်ႇၸႂ်ႈဝႃႈထုၼ်ႇဢဝ် မၼ်းဢမ်ႇၸႂ်ႈလႃႈလီႈဝူၼ်ႉလႃႈလီႈ ဢဝ်မႃးႁဵတ်းမႃးၵျၢင်ႉမႃးတိုဝ်းမႃးၵမ်ၸႂ်ၼႆႉ ၵွပ်ႈပိူဝ်ႈမၼ်းမီးပိူင် ၽြႃးပဵၼ်ၸဝ်ႈႁဝ်းႁေႃးဝႆႉ ႁဝ်းၵေႃႈဢဝ်မႃး ယၢင်ႈၸွမ်းသဵၼ်ႈတၢင်းတီႈပုတ်ႉထၸဝ်ႈႁဝ်းႁေႃးဝႆႉ ဢွၼ်တၢင်း ႁူဝ်ဢူးဢွၼ်တၢင်းသုတ်း တီႈလႆႈႁေႃးပၼ် ပၼ်ႇၸဝၵ်ႉၵီႇၶဝ်ၸဝ်ႈၼၼ်ႉ ႁႂ်ႈႁဝ်းပေႃးလႆႈႁူႉလႆႈပွင်ႇၵႂႃႇ လွင်ႈတၢင်းဢၼတ်ႉတဝိပသ်သၼႃႇၼႆႉ မၼ်းလုၵ်ႉတီႈဢၼတ်ႉတလၵ်ႉၶၼသုတ်ႈမႃး လွင်ႈတၢင်းသမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ လွင်ႈတၢင်းဢရိယမၵ်ႉၵပႅတ်ႇပိူင် သဵၼ်ႈတၢင်းသၢႆၵၢင်ၼႆႉ သမ်ႉလုၵ်ႉတီႈ ထမ်ႇမၸၵ်ႉၵပဝတ်ႉတၼသုတ်ႈမႃး။ ဢၼ်ၼႆႉ ပေႃးထိုင်ဝၼ်းမိူဝ်ႈၽုၵ်ႈ ၶမ်ႈၶိုၼ်းဝၼ်းမိူဝ်ႈၽုၵ်ႈၼႆႉၵေႃႈ ႁဝ်းၵေႃႈၵွႆႈႁေႃးၵႂႃႇ လွင်ႈဢၼတ်ႉတလၵ်ႉၶၼသုတ်ႈၵႂႃႇ ၼႂ်းၶၢဝ်းတၢင်းႁႃႈၶိုၼ်း ႁဝ်းတေႁေႃးရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ သၺ်ႇၺႃႇ သင်ႇၶႃႇရၵႂႃႇ။ ၵွပ်ႈပိူဝ်ႈၼႆၼႆႉလႄႈ ၼႆႉၵေႃႈ ထမ်းမီးၼႆႉၵေႃႈ ႁႂ်ႈႁဝ်းပေႃးႁၼ်ထမ်း ၸႂ်ၼႆႉၵေႃႈ ႁႂ်ႈႁဝ်းပေႃးႁူႉထမ်း မီးႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ထမ်းၸႂ်ႁူႉဝႃႈ မၼ်းပဵၼ်ဢၼတ်ႉတ ထမ်းမီးႁၼ် ႁၼ်ၸဵပ်း ထမ်းၸႂ်ႁူႉၸဵပ်းပဵၼ်ဢၼတ်ႉတ ထမ်းမီးႁၼ်တုၵ်ႉၶ ထမ်းၸႂ်ႁူႉဝႃႈတုၵ်ႉၶပဵၼ်ဢၼတ်ႉတ ထမ်းမီးႁၼ်ၸဵပ်းၵႅၼ်ႇတူင်ႉတွၼ်ႇ ၼႄးသၢၼ်ႇသၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် ၸူႉတုမ်ၸပ်းယၢႆႈ ၸိုင်ယႃႇပဵၼ်လူႉ ထမ်းၸႂ်ႁူႉႁၼ်ၸဵပ်းၵႅၼ်ႇတူင်ႉတွၼ်ႇ ၼႄးသၢၼ်ႇသၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် ၸူႉတုမ်ၸပ်းယၢႆႈ ၸိုင်ယႃႇပဵၼ်လူႉ ၼႆႉပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်း ယႃႇပေဝႃႈၽႆး ယႃႇပေဝႃႈထိူင်း ဢၼ်ႁၼ်လႄႈသင် ဝူၼ်ႉလႄႈသင် ၵေႃႈၽဵင်ႇပဵင်းၵၼ် ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း။ ဝူၼ်ႉတေႃႇထိုင်တုၵ်ႉၶၼၼ်ႉ ပေႃးသုတ်း တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁဝ်းပေႃးမေႃဝူၼ်ႉဝၢင်း တႅၵ်ႇတၼ်ႇပဵၼ်ဢၼတ်ႉတလႆႈ။